သာသနာ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ မႂ်ႇသုင် မႃး 2559 ပီတႆး 1114 ပီ ၵေႃးၸႃႇၼီႇ 378 ထၢၼ်ႇတီႈၵျွင်းထမ်းတႃႇတူဝ်ႇ ဢၼ်ပဵၼ်တူဝ်တူဝ် သြႃႇၸဝ်ႈလူင်ႁဝ်း ၸဝ်ႈသြႃႇသုၶမ်း ၼမ်မူၼ်းၼမ်ၼႃႇ ႁဝ်းႁႃး တေလႆႈၵႂႃႇတင်းမူတ်းတင်းသဵင်ႈ လႆႈမႃးၽုၵ်ႇၽီႇ ပၢင်ၵႃႈ ၼိုင်ႈၶမ်းၽၼ်သႃႇ ၶဝ်ႈတင်း 15 ဝၼ်းၼႆႉ ထိုင်မႃးၶမ်ႈထီႉ ၵၢင်ႁိုဝ်မိူဝ်ႈၼႆႉ ထိုင်မႃးၶမ်ႈထီႉ ၵူၺ်းၵႃႈၼႆႉ တေလႆႈမႃး မဵတ်ႉတႃႇတြႃးၵၼ် ယေႃးၵီႇ သင်ႇၶႃႇၸဝ်ႈၶဝ် တင်းမူတ်းတင်းသဵင်ႈ ယေႃးၵီႇ ၸဝ်ႈၶဝ် ၶဝ် တင်းမူတ်းတင်းသဵင်ႈ ယေႃးၵီႇ ၶိင်းၼၢင်းယိင်းၸၢႆး ပရိသၢတ်ႈ ၸိူဝ်းမႃးၶွင်ၸဝ်ႈၶဝ် တင်းမူတ်းတင်းသဵင်ႈၼၼ်ႉ ပုၼ်ႈၺႃး ပုၼ်ႈၽွၼ်း ၼွင်ႉမုၼ်ၸၢင်း ပဵၼ်ၶႃႈၼႆႉ ၼႃႈမုၼ်ၶဝ်ၶႃႈယဝ်ႉ။ တႃႇတေမႃး မဵတ်ႉတႃႇတြႃးၵၼ် ယေႃးၵီႇႁဝ်းၶဝ် ပရိသၢတ်ႈ ၸိူဝ်းမႃးၶွင်ၸဝ်ႈၶဝ် တင်းမူတ်းတင်းသဵင်ႈ ပုၼ်ႈၼၼ်ႉ မၼ်းၼႆႉ ၸိုဝ်ႈႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ လွင်ႈမူတ်းသဵင်ႈသၢမ်ပိူင် ဝႃႈႁိုဝ်ၼေႃႈ။ လွင်ႈမူတ်းသဵင်ႈသၢမ်ပိူင်။ လွင်ႈမူတ်းသဵင်ႈသၢမ်ပိူင် ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း မဵတ်ႉတႃႇတေႇသၼႃႇႁေႃးဝႆႉ ဝႃႈၸိူင်ႉၼၼ်ႁိုဝ် ဝႃႈၼႆ သင်ႇၶေႇၼ ပရိၽေႃးၶေႇၼ တသၼေႇၼ ၸ ယေႃးၵယႃႇ တေသင် ပထမႃႇ ၵယေႃးဝႃႇ ပသ်သတေႃး ထမ်ႇမသတိၼႃႇ ၼႆႉ ၽြႃးပဵၼ်ၸဝ်ႈႁဝ်း မဵတ်ႉတႃႇတေႇသၼႃႇႁေႃးဝႆႉၸိူင်ႉၼၼ်ၼႆႉ ၼင်ႇႁိုဝ်မၼ်းတေတွင်းဝႆႉၼၼ်ႉ ၸဝ်ႈတႅမ်ႈဝႆႉ ၶေႃႈၵႂၢမ်းၶေႃႈတွၼ်ႈသၢမ်ၶေႃႈ ၽၢႆႇတႆးၼႆႉ ဢွၼ်ၵၼ်ဝႃႈၸွမ်း ယိုၼ်ႈဝၢင်းၸႃႇၵပၼ်ႇ၊ ယိုၼ်ႈဝၢင်းၸႃႇၵပၼ်ႇ၊ ၸႂ်ႉတိုဝ်းၵၼ်ၵူႈလွင်ႈ၊ ၸႂ်ႉတိုဝ်းၵၼ်ၵူႈလွင်ႈ၊ ၺႃးၶဵၼ်ၶွင်ႈႁႃႈပိူင်၊ ၺႃးၶဵၼ်ၶွင်ႈႁႃႈပိူင်၊ ယိုၼ်ႈဝၢင်းၸႃႇၵပၼ်ႇ၊ ယိုၼ်ႈဝၢင်းၸႃႇၵပၼ်ႇ၊ ၸႂ်ႉတိုဝ်းၵၼ်ၵူႈလွင်ႈ၊ ၸႂ်ႉတိုဝ်းၵၼ်ၵူႈလွင်ႈ၊ ၺႃးၶဵၼ်ၶွင်ႈႁႃႈပိူင်၊ ၺႃးၶဵၼ်ၶွင်ႈႁႃႈပိူင်။ ၽွမ်ႉၵၼ်ဝႃႈ ၼိုင်ႈ သွင် သၢမ်။ ယိုၼ်ႈဝၢင်းၸႃႇၵပၼ်ႇ ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ ယိုၼ်ႈဝၢင်းၸႃႇၵပၼ်ႇ သဵင်ၽၢႆႇတၢင်းၼႆႉ သဵင်ပေႉတၢင်းၼႆႉ။ ဢၼ်ၼႆႉ မၼ်းပဵၼ်တီႈၶွင်ၽၢႆႇတႆးႁဝ်း ဢၼ်ပႃႇလိ ၸဝ်ႈႁေႃးၵႂႃႇမိူဝ်ႈၵႆႈၼႆႉ မၢႆၼိုင်ႈ သႃႇၵေႇၼ ၼႆဝႃႈၼၼ်ႉ ၵႂၢမ်းတႆးႁဝ်းၵေႃႈဝႃႈ ယိုၼ်ႈဝၢင်းၸႃႇၵပၼ်ႇ ၼၼ်ႉလႄႈ ႁဝ်းတေသပ်းလႅင်းၵႂႃႇမၢႆၼိုင်ႈ ဢၼ်ႁွင်ႉဝႃႈ သႃႇၵေႇၼ ၼႆႉ ၶူဝ်းၶွင် ဢုတ်ႉၸႃႇၸေႇတၼႃႇႁဝ်းၼႆႉ ငိုၼ်းႁဝ်း ဢၼ်ႁဝ်းမီးၼၼ်ႉ ၶဝ်ႈႁဝ်း ဢၼ်ႁဝ်းမီးၼၼ်ႉ ပေႃးဝႃႈႁဝ်းၵႂႃႇလူႇၵႂႃႇတၢၼ်းၼႆႉ မိူၼ်ၼင်ႇဝႃႈ ၼႂ်းထူင်ႁဝ်းမီးငိုၼ်း 50,000 မီးၵႃႈႁိုဝ်။ ႁဝ်းၵႂႃႇလူႇႁေ တႃႇၼမ်ႉ 10,000 တႃႇၾႆး 10,000 တႃႇၶဝ်ႈသွမ်း 10,000 ၼႆႉ မူတ်းၵႂႃႇလၢႆမိုၼ်ႇ ၵိုတ်းယူႇလၢႆမိုၼ်ႇ။ ပေႃးလူႇတၢၼ်းၼႆႉ ငိုၼ်းႁဝ်းမူတ်းၵႂႃႇၼႆႉ မူတ်းဢႃႈ မူတ်းဢႃႈ မၼ်းမူတ်းၵႂႃႇ။ ၵူၺ်းၵႃႈဝႃႈ သမ်ႉလႆႈသင်မႃးၼႆႉ သမ်ႉလႆႈၵႂၢမ်းလီမၼ်းမႃး သမ်ႉလႆႈသင်မႃး ၵႂၢမ်းလီတၢင်းၼႃႈတၢင်းလူႇၼႆႉ တေလႆႈထိုင်တူဝ်ႁဝ်းမႃး။ မိူၼ်ၼင်ႇဝႃႈ ႁဝ်းလႆႈလူႇၶဝ်ႈသွမ်းၼႆႉလႄႈ ႁဝ်းလႆႈလူႇၶဝ်ႈသွမ်းၼႆႉ ၵႂၢမ်းလီၶဝ်ႈသွမ်း တေလႆႈမႃးလၢႆပႃး ႁႃႈပႃး လၢႆပႃးၵေႃႈ ႁႃႈပႃး လီၶဝ်ႈသွမ်းႁႃႈပႃးၼႆႉ ပဵၼ်ၼင်ႇႁိုဝ်။ ပေႃးဝႃႈလႆႈလူႇၶဝ်ႈသွမ်းၼႆႉ ၵႂၢမ်းလီမၼ်းလႆႈလၢႆပႃး လႆႈႁႃႈပႃး ပဵၼ်သင်လႃႇလၢႆ ဢေႃႈ ပဵၼ်ႁႃႈပႃးၼၼ်ႉၶႃႈ။ ဢႃႇယု ဝၼ်ႇၼ သုၶ ပလ ဢိ ၼႃႇၼ မၼ်းမီးႁႃႈၼႆႉ သၢမ်ယဝ်ႉ လဝ်ႈၼႃႇ လႆႈသိူဝ်းသႃႇ ပဵၼ်ယၢင်ႇၼမ်ႁႅင်းၶိုၼ်ႈၼႆႉ ပေႃးဝႃႈလႆႈလူႇၶဝ်ႈသွမ်းၼႆႉ ၵႂၢမ်းလီမၼ်းမီးမႃးလၢႆပႃးၵေႃႈ ႁႃႈပႃး ငိုၼ်းႁဝ်း ဢၼ်ႁဝ်းၵႂႃႇသိုဝ်ႉၶဝ်ႈသွမ်းႁေလူႇၼၼ်ႉၼႆႉ ငိုၼ်းႁဝ်းလႆႈမူတ်းၵႂႃႇ ၵူၺ်းၵႃႈ ၵႂၢမ်းလီမၼ်းၸွင်ႇလႆႈမႃး လႆႈမႃး လႆႈမႃး။ ၵေႃႈ ပေႃးႁဝ်းလႆႈလူႇၼမ်ႉၼႆႉ ၵႂၢမ်းလီႁဝ်းလႆႈလၢႆပႃး 10 ပႃး ပဵၼ်ဢၼ်လႂ်လႂ် ပဵၼ် 10 ပႃး။ ၵႂၢမ်းလီၼမ်ႉ 10 ပိူင်ၼႆႉ ၵမ်ႈၼမ် ႁဝ်းႁူႉၵၼ်ယူႇၵူႈၵေႃႉ။ လွင်ႈဝႃႈမၼ်းမီး 10 ပိူင်ၼႆႉ ၸွင်ႇႁူႉဢႃႈ ႁူႉဢႃႈ။ ၵူၺ်းၵႃႈ ႁဝ်းဢမ်ႇတွင်းၼႆႉ လွင်ႈ ၵူၺ်းၵႃႈဝႃႈ မီး 10 ပိူင်ၼႆႉ ၵူၺ်းၵႃႈ တၵႃႇၵေႃႉ မိူၼ်တင်းၵေႃႉ လေႃႉမၼ်း ၵႂႃႇတၢင်ႇၶူဝ်းၼႂ်းငႃး ၵႂႃႇတၢင်ႇၶူဝ်းၼႂ်းငႃးၼႆႉ ၸင်ႇဝႃႈမၼ်းၵေႃႈ ၶူဝ်းမၼ်းသႂ် လေႃႉမၼ်းသဵင်ႈသဵင်ႈယဝ်ႉၼႆ မၼ်းၵေႃႈမႃးႁၢင်ႈလေႃႉမၼ်းၼႆႉ သမ်ႉၵၼ်ၼႃႇ ၵေႃႈၵႂႃႇတၵ်းၼမ်ႉမႃး သႂ်ႇၼႂ်းမူႇၶဵဝ်လူင်မႃး ယၢမ်ႈႁူႉဝႃႈ မူႇယဵၼ် သႂ်ႇၼႂ်းမူႇၶဵဝ်လူင်မႃး ဢႃးလူဝ်း မူႇမၼ်းၵေႃႈ သမ်ႉပေႃးၶဵဝ် ၸိဝ်းၺိဝ်း ဢၼ်ၼၼ်ႉၵႂႃႇ ဢေႇၵတ်းၼႆ ၼႆၵၼ် ၸဝ်ႈလေႃႉၼႆႉ မၼ်းတွင်ႉမႆႈမႃး ပေႃးမၼ်းတွင်ႉမႆႈႁႅင်းၼႆယဝ်ႉ ၼႆၵေႃႈဝႃႈ ဢႃးလူဝ်း ၼၢင်းဢိူၺ်း လုင်းၽိူဝ်ႇလၢႆ ယွၼ်းလႆႈၵိၼ်ၼမ်ႉလၢႆၼႆႉ ၵွၵ်းလူး ဢႃႇ ပဵၼ်ၵၼ်လီၼႃႇ။ ဢေႃႈ ၼၢင်းဢိူၺ်းၵေႃႈ ၸဵမ်လၢႆမၼ်းၵေႃႈ လီၵိၼ်ၶႃႈလႄႈ ၵိၼ်ၶႃႈလႄႈ ပၢၼ်ၼၼ်ႉၵေႃႈ လုင်းၵိၼ်လႆႈၶႃႈ ၵေႃႈၵိၼ်ၶႃႈလႄႈ မၼ်းမႃးႁူႉသေ မၼ်းၵေႃႈ ဢႃး လူဝ်ႇတၢင်းၽိူဝ်ႇႁေ မၼ်းၵေႃႈ မႆႈၼမ်ႉႁေ မႃးႁူႉၼမ်ႉၵတ်းၵတ်းႁေ ဢဝ်ၵွၵ်းတႃသူင်ႇသုမ်း လႄႈ လႆႈၵေႃႈ ဢိုၼ်ၶေႃးၵၢမ်ႇ ဢိုတ်း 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 ၼႆႉ ဢႃး လူဝ်ႇသဵင်ႈသၢမ်သီႇႁႃႈၵေႃႉၵႂႃႇၵေႃႈမႄႈ။ ၸူမ်းဢဝ်ၼမ်ႉ ၸူမ်းဢဝ် ဝၼ်းလီလႆႈယူႇၼမ်ႉ 10 ပႃး ဢမ်ႇယွၼ်းၵေႃႈ ၼၢင်းလႆႈမႃးယဝ်ႉ။ မၼ်းၵေႃႈဝႃႈၼႆ ၼၢင်းဢွၼ်ႇၼႆႉ ၼၢင်းဢွၼ်ႇၼႆႉ ဝႃႈၼႆ သူပ်းၶၢႆၼႃႇ။ မၼ်းၸူးဝႃႈ လုင်း ဝၼ်းလီၼမ်ႉ 10 ပႃး ပဵၼ်တီႈႁၢင်ႈလၢႆလၢႆၶႃႈ။ ဢၼ်ၼႆႉ လုင်းၸဝ်ႈၵေႃႈ ဢမ်ႇမေႃလၢတ်ႈ မၼ်းပဵၼ်ၽူႈဝၢင်းမီးလၢႆပႃးဝႆႉ မီး 10 ပႃးဝႆႉ ၼၼ်ႉၵေႃႈ 10 ပႃးၼၼ်ႉ ပဵၼ်ႁၢင်ႈလၢႆလၢႆသင်ၵူႈၼႃႇ။ ဢလူဝ်း လၢတ်ႈဢဝ်ၵေႃႈလၢတ်ႈၶႃႈ လႆႈပဵၼ်ၶိုၼ်းလၢတ်ႈ လႆႈပဵၼ်ၶိုၼ်းလၢတ်ႈ ဢူဝ်း သမ်ႉၶိုၼ်းလႄႈ ဝႃႈၶႃႈၶႂ်ႈဢူဝ်း ၵေႃႈလီဢႃႈ။ ပေႃးဝႃႈႁဝ်းလႆႈယူႇလႆႈတၢၼ်း ၶူဝ်းၶွင်ႁဝ်းဢၼ်မီးဝႆႉၼၼ်ႉ မၼ်းမူတ်းၵႂႃႇသေတႃႉ မၼ်းယွမ်းၵႂႃႇသေတႃႉၼႆ ၵႂၢမ်းလီမၼ်းၸွင်ႇလႆႈမႃး လႆႈမႃး လႆႈမႃး။ ႁဝ်းယူႇတီႈႁိူၼ်းတီႈၼႆႈ ႁဝ်းၵေႃႈတွၼ်ႈၼၼ်ႉ ၵၢၼ်လီၵုသူဝ်ႇၼႆႉ ပေႃးႁဝ်းမေႃဢဝ် မၼ်းလႆႈ ၸွင်ႇလႆႈဢႃႈ လႆႈဢႃႈ လႆႈ။ ႁဝ်းယူႇတီႈႁိူၼ်းတီႈၼႆႈႁဝ်းၼႆၵေႃႈ မိူၼ်ၸိူင်ႉၼင်ႇဝႃႈ ၶဵင်ႇၽြႃးႁဝ်းၼႆႉ ၸွင်ႇမီးဢႃႈ မီးဢႃႈ။ ၶဵင်ႇၽြႃးႁဝ်းၼႆႉၵေႃႈ ႁဝ်းလုမ်းလႃးပၼ် ႁႂ်ႈမၼ်းမူတ်းမူတ်းသႂ်သႂ် ပတ်းပၼ် ၽဵဝ်ႈပၼ်။ ပေႃးပဵၼ်ၸိူင်ႉၼၼ်ၼႆ ၵႂၢမ်းလီဢၼ်ႁဝ်းလႆႈပတ်းပတ်း မူတ်းမူတ်းသႂ်သႂ်ၼၼ်ႉၵေႃႈ မၼ်းၵေႃႈလႆႈမႃးယဝ်ႉ။ ယဝ်ႉၵေႃႈ ၼႆႁဝ်းလႆႈယူႇတၢင်း မွၵ်ႇမေႃႈၼမ်ႉ ၽြႃးပဵၼ်ၸဝ်ႈၼႆႉၵေႃႈ ၵုသူဝ်ႇၸွင်ႇလႆႈလႆႈဢႃႈ လႆႈဢႃႈ လႆႈမႃး။ မၢင်ၸိူဝ်းသမ်ႉၶၢၼ်ႉၼႃႇ ပေႃးဝႃႈ ၶဝ်မႃးလႆႈမွၵ်ႇမေႃႈၼမ်ႉၽြႃးၼႆ ဢဝ်မွၵ်ႇၽူႈယိင်းၶၢၼ်ႉ မိူဝ်ႈဝႃးၼၼ်ႉ လဵဝ်သင်ဢဝ် ၼၼ်ႉဝႃႈ လဵဝ်ဢႆႈ မွၵ်ႈ 7-8 ဝၼ်း မိူဝ်ႈၼႆႉ မၼ်းဢွၵ်ႇႁၢၵ်ႈမႃး ဝႆႉလိူၼ်ၼႆႉ ႁဝ်းဢမ်ႇလႆႈ ပေႃးမၼ်းပဵၼ်ဢၼ်ၵူႈၸၢင်ႈမၼ်းၼမ်လူး။ ၵေႃႈလႆႈဝႆႉယွၼ်းမၼ်းလိူၼ်မႃးၼႆႉ ၵေႃႈၶိုၼ်းမႃးဢဝ်ၵိၼ်မႃးၵႄႈ ၵႄႈလိူၼ်ၼၼ်ႉၼႆႉ ဝႆႉၶိုၼ်းလႆႈမႃးလိူၼ်ၼၼ်ႉ မၼ်းၸိူဝ်း ၵေႃႈသမ်ႉႁဵတ်းၼႆ ယူႇတၢင်းၵေႃႈမီး မၼ်းၸိူဝ်း သွမ်းၽြႃးပဵၼ်ၸဝ်ႈၼႆႉ ၸိူဝ်းယေႃးၵီႇႁဝ်းၶဝ် လူႇတၢၼ်း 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 လူႇတၢၼ်းသွမ်းၽြႃး လူႇတၢၼ်းသွမ်းတေႃႇ လူႇတၢၼ်းၼႃႇၵေႃႈ မၢင်ၸိူဝ်းၼႆႉ ၶဝ်ဝႃႈသွမ်းတေႃႇဢႃႈ ၶဝ်ဝႃႈသွမ်းၼၼ်ႉ ပေႃးဝႃႈသွမ်းတေႃႇၼႆႉ ယႃႇပေဢဝ်တၢၼ်ႇၶႃႈ ယႃႇပေဢဝ်လူႇၶႃႈ ဢဝ်ၶဝ်ႈၽိူၵ်ႇၶဝ်ႈၶိူဝ်းၵႂႃႇတေႃႇဢိတ်းလႄႈ ၵႂႃႇတမ်းၼၼ်ႉ တႄႉၼႆႉ ၽြႃးပဵၼ်ၸဝ်ႈ တႃႇတေပဵၼ်မႃး ၼိုင်ႈသုၼ်ႇၼိုင်ႈၸဝ်ႈ ဢၼ်ၼႆႉ ၶတ်းၸႂ် ထႅမ်သၢင်ႈပႃႇရမီႇမႃး 40,000 ပၢႆ သႅၼ်ပၼ်ႁႃၼႆႉ ႁဝ်းၵေႃႈမီးဝႃႈ ပဵၼ်တေႃႇၵမ်းလဵဝ် ၵမ်းလူင်ၼၼ်ႉလႄႈ ဢဝ်ၵုသူဝ်ႇၼႆႉ ၸွင်ႇလႆႈဢႃႈ လႆႈဢႃႈ။ တေႃႇဢၼ်ႁဝ်းမီးၵူၼ်းၵိၼ်မီးလႄႈ ၸွင်ႇၸႂ်ႈ ၸႂ်ႈ။ ပေႃးၼႆ တေဝႃႈၵၼ်မႃး သွမ်းတေႃႇဝႃႈ သွမ်းၽြႃး။ ပေႃးဝႃႈႁဝ်းမီးၸႂ်ၸေႇတၼႃႇ သတ်ႉထႃႇ ပိုတ်ႇၸိုၼ်ႈၽၢဝ်ႇသႂ် လူႇတၢၼ်းသွမ်းၽြႃးၼႆႉ ၵေႃႈမၼ်းလႆႈၵုသူဝ်ႇ။ ၵူၺ်းၵႃႈဝႃႈ ပေႃးဝႃႈႁဝ်းမီးၸေႇတၼႃႇ ၼႆႉ ၵူၼ်းၼႆႉ လူႇၵႃႈဢွင်ႇၵႃႈပဵၼ်ၼႆႉ မၼ်းၸိူဝ်းၼႆႉ ဢမ်ႇႁူႉလူး။ ပေႃးႁဝ်းလူႇတၢၼ်းသွမ်းၽြႃးၼႆႉ ၵေႃႈမၼ်းတေလႆႈၸိူင်ႉႁိုဝ် ပေႃးဢမ်ႇႁူႉဝႃႈၼႆ ၵူၼ်းၼႆႉ ဢမ်ႇဝႆႉၼမ်ၼႃႇ ဢမ်ႇဝႆႉၼမ်ၼႃႇ။ ပေႃးဝႃႈႁဝ်းဢမ်ႇႁူႉၵႃႈၶၼ်မၼ်းၼႆ ႁဝ်းဢမ်ႇဝႆႉၼမ်ၼႃႇ ၶူဝ်းၶွင်သဵင်ႈဝႃႈ ၵၢၼ်ငၢၼ်းသဵင်ႈဝႃႈ သင်ဝႃႈမၼ်းမီးပႃးၵႃႈၶၼ် ႁဝ်းႁူႉၵႃႈၶၼ်မၼ်းၼႆ ၵူၼ်းၼႆႉ မၼ်းဢမ်ႇဝႆႉၼမ်ၼႃႇ ၶဝ်ႈၸႂ် ၸႂ်ႈ။ မၢင်ၸိူဝ်းၼႆႉ ပေႃးလူႇတၢၼ်းသွမ်း သွင်ႇတႃႇၼႆႉ သွင်ႇ ဝၢၼ်ႈသွင်ႇၶဝ်ၵေႃႈ မၼ်းမီးဝၢၼ်ႈၵႆယူႇၼႆႉ ၽၢၼ်ႇၵၢၼ်ၵိၼ်ၵၢၼ်တဵၵ်းသႂ်ႇ တဵၵ်းသႂ်ႇ ၶွင်ၵေႃႈမႃးတူၺ်း ၶဝ်ၼႆႉ ၵူၼ်းမႅၼ်ႈၸူး ၵူၼ်းဝႆႉ ၸွင်ႇယၢပ်ႇၶႃႈၼႃႇ။ ၵဝ်ၵိူတ်ႇပဵၼ်ၵူၼ်းမႃး တႃႇလီႇမၼ်းၼႃႇ ၵဝ်ၵေႃႈၼႆႉ တႃၵဝ်ၵေႃႈ မႅၼ်ႈၸူးၵူၼ်းလူင်ၼႆႉ သင်ဝႃႈ ၵေႃႉၼႆႉ ၵၢမ်ႇၵေႃႈၼႆႉ ၵၢမ်ႇၵေႃႈၼႆႉ ပဵၼ်ၼမ်ႉလီ ၼမ်ႉၽြႃးလီ ႁႃႈလွင်ႈမုၼ်ပိူၼ်ႈ ပိူၼ်ႈႁဵတ်းမၼ်း ႁဝ်းၸဝ်ႈၵဝ်ႇႁဵတ်းဢဝ် ၸဝ်ႈၵဝ်ႇႁဵတ်းဢဝ်ပဵၼ် သွင်ၸႂ်ၸႂ် မၢင်ၸိူဝ်းၼၼ်ႉ ၵႃႈမီးၵႃႈႁဵတ်းသင် ႁဵတ်းသင် ႁဵတ်းသင် ၼႂ်းပႃႇႁဝ်းၵေႃႈ သူႇ သူႇၼႆႉၼႆႉ ပိူၼ်ႈထၢမ်ၵေႃႈၼႆႉ ပိူၼ်ႈႁၼ် ပိူၼ်ႈဢဝ်လူႉသွင်ႇပႃးသူၼႆႉ ပိူၼ်ႈမႃးထၢမ်ၼမ်ႉၵူၼ်းၼႆလႃႈ။ ထၢမ်ၼမ်ႉတီႈၸၢင်ႈၼႆႉ ၶိုဝ်းသုမ်ႇတူၺ်းၼႃႇ တႃႇလၢဝ်းမီးမၢမ်ႇသၢမ်တူဝ်ၼႆႉ။ ပေႃးၸူၼ်ႉမႃး ၸႂ်ယၢပ်ႇၵႂႃႇမႃးဝႆႉၼၼ်ႉ ၵၢၼ်လီၵုသူဝ်ႇ ဢၼ်ဝႃႈၼၼ်ႉ ၸႂ်ႈဝႃႈ လိူၵ်ႈတီႈလိူၵ်ႈတၢင်း ပေႃးမေႃဢဝ်ယူႇၵႃႈလႂ် ဢဝ်ၵႂႃႇၸွမ်းလႆႈဢႃႈ လႆႈဢႃႈ လႆႈ။ ၵႃႈၼႆႉ မိူၼ်ၼင်ႇမၢင်ၸိူဝ်း ပေႃးဝႃႈတေယူႇၽြႃးပဵၼ်ၸဝ်ႈၼႆ တေၸၢင်ႈသွင်ႇၽြႃးပဵၼ်ၸဝ်ႈၼႆ တၢင်းၵိၼ်တၢင်းယမ်ႉ ၶဝ်ႈမုၼ်းဢၼ်လီဢၼ်ဝၢၼ်ၼႆႉ ၶဝ်ၵႂႃႇႁႃသိုဝ်ႉ လူင်ၶွၼ်ႇၵၢၼ်ၼႆႉ ၶဝ်ၵႂႃႇသိုဝ်ႉၶဝ်ႈမုၼ်း ၸၢင်ႈၵႃႈပေႃးၵႃႈပႄႉ မၼ်းမႃးလႄႈ ၶဝ်ႈမုၼ်းၸပ်းၶဵဝ်ႈၼႆႉၼႃႇ တႃႇၸဝ်ႈၵဝ်ႇၵိၼ်ၶဝ်ႈမႃး ဢၼ်လီဢၼ်ဝၢၼ်ၼႆႉ ၵေႃႈပဵၼ်လွင်ႈၵုသူဝ်ႇဢေႇယႃႇလႃႇ ယႃႇ ယႃႇပဵၼ် ဝႃႈႁဝ်းလူဝ်ႇလႆႈဝႆႉၸေႇတၼႃႇ ပဵၼ်ပဵၼ်တူၼ်တူၼ် လူဝ်ႇလႆႈဝႆႉ ပဵၼ်ပဵၼ်တူၼ်တူၼ် လူဝ်ႇလႆႈဝႆႉၸေႇတၼႃႇ ပဵၼ်ပဵၼ်တူၼ်တူၼ်။ ပေႃးဝႃႈႁဝ်းဝႆႉၸေႇတၼႃႇ ပဵၼ်ပဵၼ်တူၼ်တူၼ်ၼႆ ႁဝ်းလူႇတၢၼ်းၼမ်ႉသွင်ႇၽြႃးပဵၼ်ၸဝ်ႈၼႆၵေႃႈ ၵုသူဝ်ႇမၼ်းၵေႃႈ ၶႅၼ်းတေလႆႈမႃး ပဵၼ်ပဵၼ်တူၼ်တူၼ်။ လူႇတၢၼ်းၼမ်ႉၽြႃးပဵၼ်ၸဝ်ႈ ၼမ်ႉသွင်ႇၽြႃးပဵၼ်ၸဝ်ႈၼႆ ၵႂၢမ်းတႆးႁဝ်း ပွင်ႇၸႂ်ငၢႆႈဢႃႈ ပွင်ႇၸႂ်ငၢႆႈဢႃႈ ၸႂ်ငၢႆႈဢႃႈ မၼ်းၸိုဝ်ႈၵႂၢမ်းတႆးဝႃႈ ပွင်ႇၸႂ်ငၢႆႈ တၢင်းၵႃႈၼႆႉ ၶွင်ၵႂၢမ်းတႆးႁဝ်း ၸႂ်သင်ႇၶႃႇဝႃႈ ၸိူင်ႉႁိုဝ် တၢင်ႇယီႈၶႅၼ်းတေႃႇ ယီႈၶႅၼ်းတေႃႇဝႃႈ ၼမ်ႉသွင်ႇၽြႃးပဵၼ်ၸဝ်ႈဝႃႈ ၼမ်ႉသွင်ႇၽြႃးပဵၼ်ၸဝ်ႈၼႆႉ ဝႃႈၵေႃႈ ဢဝ်ဝႆႉၸႂ် ၸေႇတၼႃႇသတ်ႉထႃႇ ၸိုင်ႈၶဝ်သႂ်ႇ လူႇတၢၼ်းၼႆႉ မၼ်းၵေႃႈ တေလႆႈၵုသူဝ်ႇမၼ်းမႃးၼႆႉ ၽြႃးပဵၼ်ၸဝ်ႈဝႃႈ လွင်ႈမူတ်းသဵင်ႈသၢမ်ပိူင်ၼၼ်ႉ မၢႆၼိုင်ႈ ဢၼ်ႁဝ်းလူႇတၢၼ်းႁႂ်ႈမူတ်းၼႆႉ ပိူင်ၼိုင်ႈၼႆႉ ပေႃးမီးၸေႇတၼႃႇ တဵမ်တဵမ်ထူၼ်ႈထူၼ်ႈၼႆ လူႇတၢၼ်း ၽွၼ်းလီမၼ်းၵေႃႈ တေထိုင်တူဝ်ႁဝ်းၶိုၼ်းၼႆႉ လွင်ႈမၢႆၼိုင်ႈၼႆႉ ဢမ်ႇမီးဢၼ်သုမ်း ဢမ်ႇမီးဢၼ်သုမ်း ဢမ်ႇမီးဢၼ်သုမ်း။ ၵမ်းၼႆႉ မၢႆသွင်မႃး ၸႂ်ႉတိုဝ်းၵၼ်ၵူႈလွင်ႈဝႃႈ ႁဝ်းၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ မီးတူဝ်မီးၸႂ်မႃးၼႆႉ ႁဝ်းလႆႈၸႂ်ႉတိုဝ်းတႃႇတူဝ်ႁဝ်းၵူႈဝၼ်းၼႃႇ။ ၸွင်ႇလႆႈၸႂ်ႉတိုဝ်းဢႃႈ လႆႈၸႂ်ႉတိုဝ်းဢႃႈ လႆႈၸႂ်ႉတိုဝ်းဢႃႈ လႆႈၸႂ်ႉတိုဝ်းၵၼ်လၢႆလၢႆလၢႆၼႆႉ ပေႃးမႃးတူၺ်းၸိူင်ႉၼၼ် ၵူၼ်းဢသၢၵ်ႈယႂ်ႇၶဝ် 30 ပၢႆ 40 ၶိုၼ်ႈ ၼိူဝ်ပၢၵ်ႇၶူင်းႁူမ်ႈ ၼႆႉ ပွၵ်ႈၵမ်းၼမ်ပွၵ်ႈမႃးၼႆႉ ဢူဝ်ႈ ၵႂႃႇၼႂ်းတီႈၼႂ်းၵၢင် ၵူၼ်းဢသၢၵ်ႈၵေႃႈ ၼႆႉ ယႂ်ႇၵႃႈၼႆႉ ၼႃႈ မီး 30 ပၢႆပၢႆဝႆႉ မၼ်းလႆႈဝႃႈၼႆ မၼ်းသိုဝ်ႉ 30 ပၢႆ ၼမ်ႉၼၵ်းၶဝ်ယႂ်ႇၼၼ်ႉၼႃႇ မၼ်းၸိူင်ႉၸဝ်ႈ ၵေႃႈၶၢဝ်ႇယႂ်ႇၵေႃႈၼႆႉ ပေႃးဝႃႈ ၶူဝ်မူႁဝ်းၵွၵ်ႇမႃးၼႆႉ ၸွင်ႇၸႂ်ၵတ်းယဵၼ်ၼႃႇ။ ၶွင်ၵတ်းယဵၼ်ယဝ်ႉၼႆၵေႃႈၼႃႇ ၶိုဝ်းမၼ်းတေတၼ်း ၵွင်းငွမ်းၼႆႉ ႁဝ်းလႆႈၵႂႃႇသိုဝ်ႉယႃႈယၢမ်းၼႆႉ မၼ်းၵေႃႈ ၵႂႃႇၸႂ်ႉပိူၼ်ႈၸွမ်းၼႃႇ ၸွင်ႇႁဵတ်းလႆႈ ႁဵတ်းလႆႈ တႄႉၼၢင်းၸၢႆးႁဵတ်းလႆႈ တႄႉၼၢင်းယိင်းႁဵတ်းလႆႈ ၵွပ်ႈၼႆ ၼၢင်းယိင်းၵႂႃႇယွမ်း ၶူဝ်မူႁဝ်းၵေႃႈလႆႈသဵင်ႈ ၵူၼ်းၼႃႇတူဝ်ႁဝ်းယဝ်ႉ ၸွင်ႇၸႂ်ႈၸႂ်ႈ။ ဢၼ်ၼႆႉ ပဵၼ်ၵႂၢမ်းမႃးတူၺ်း ၼိုင်ႈ ၼၢင်းယိင်းၶဝ်ၼႆႉၵေႃႈ ၶႂ်ႈႁၢင်ႈလီ ၶႂ်ႈႁၢင်ႈလဝ်း ၶၢမ်ႇၸဵပ်းၼိူဝ်ႉၸဵပ်းတူဝ်ၼႆႉ ၵူၼ်းတႃၶဝ်ၼၼ်ႉၵေႃႈ ႁၢင်ႈလီၼႆႉ ၵႂႃႇမၼ်း ဢဝ်ပိူၼ်ႈဢဝ်ၶဵမ် ၶဵမ်သွင် ၵေႃႈ ၵေႃႈသၵ်းသႂ်ႇ သၵ်းသႂ်ႇ ဢဝ်တူဝ်ၵေႃႈ ၵေႃႈသၵ်းၸွမ်းၼႆႉ မွၵ်ႈၶိုင်ႈမွင်းၼႆႉ တႃၶဝ်ၵူၺ်းၵူၺ်း ၵူၺ်း မွၵ်ႈၶိုင်ႈမွင်း ဢၼ်ၼႆႉ ႁဝ်းၵေႃႈလႆႈၸႂ်ႉတိုဝ်း ၵူၼ်းၼႃႇတူဝ်ႁဝ်း ၼႆႉၵေႃႈ ၸွင်ႇမူတ်းသဵင်ႈၼႃႇ မူတ်းသဵင်ႈၼႃႇ ႁဝ်းၵေႃႈလႆႈမူတ်းသဵင်ႈၼႃႇ ၵူၼ်းၼႃႇတူဝ်ႁဝ်း။ လိူဝ်ၼႆႉၵေႃႈ ၵႃႈမႃးတူၺ်းထႅင်ႈၼႆႉ ၼၢင်းယိင်းၵေႃႈ ပေႃးဝႃႈၵဝ်ႁႃၼမ်ႉယဝ်ႉၼႆႉ ၵႂႃႇလႆႈႁၢင်ႈၶိူင်ႈတူဝ်ၶဝ်ၼၼ်ႉ မၼ်းမီးၶႅပ်းမူတ်းတူင်ႉၼႆႉ ၵိူတ်ႇဢဵၼ်းဢဵၼ်း ပေႃးၶဝ်မႃးၼမ်ႉၼႆႉ ပဵၼ်သွင်ၽၢၵ်ႇ လႄႈ သမ်ႉမီးၶႅပ်းမူတ်းတူင်ႉၼႆႉ ဢၼ်ၼၼ်ႉ ၶဝ်ႁႅဝ်ႉၼႆႉ ၶဝ်ဢဝ် ၵုၺ်းၵႂႃႇၵုၺ်းၶိုၼ်းၼႆႉ မႃးပႃးၶွင်ၼႃႈၵေႃႈ ၸႂ်ႈဝႃႈ ပႃးတီႈၼိုင်ႈ ပႃးၵူၼ်းၸွပ်ႇၸႅင်ႈၼႆႉ ၸွမ်းၼႃႈ ၸွမ်းၵႅမ်ႈ ၸွမ်းၵၢင် ၸွမ်းၶေႃး ၸွမ်းၸိူင်းငဝ်ႈ ယူႇၸိူဝ်းၼႆႉ ယဝ်ႉၵေႃႈ ႁူႉလူး ပိူၼ်ႈႁွင်ႉသင်ၼႆ သူထၢမ်တူၺ်း။ တႄႉၵႃႈ ပီႈၼၢင်းၵဝ်ၼႆႉ ဢၼ်ႁၢင်ႈၶိူင်ႈယူႇၼႆႉ ဢူဝ်ႈ ငၢႆႈငၢႆႈၼေႃႈ ၼၼ်ႉၼႆႉ ၶိုၼ်းထုၵ်ႇၼႃႈၸဝ်ႈၵဝ်ႇၼႆႉၼႃႇ။ ဢၼ်ၶႅမ်ႉမုၼ်းတုမ်ႉၼႆႉ ဢၼ်လႆႈႁဵတ်းလႆႈသႂ်ႇၼႃႈၸဝ်ႈၵဝ်ႇ ၸိူဝ်းၼၼ်ႉ ပိူၼ်ႈႁွင်ႉသင်ၼၼ်ႉ ႁႂ်ႈႁူႉၸိုဝ်ႈမၼ်းတူၺ်းဢေႃႈ။ ၸိုဝ်ႈမၼ်းၵေႃႈ ႁွင်ႉဝႃႈ တူႇဢတ်ႉ။ ၼၼ်ႉလႄႈ တူႇသႂ်ႇၽၢတ်ႇသႂ်ႇၸွမ်းၼႃႈမၼ်း ၼႆႉၵေႃႈ ႁွင်ႉဝႃႈ တူႇဢတ်ႉ။ တႃႇတူဝ်ႁဝ်းၼႆႉၵေႃႈ ပဵၼ်မူတ်းသဵင်ႈ ပဵၼ်ၸႂ်ၶိုၼ်းၵူႈၼေႃႈ။ ဢၼ်ၼႆႉၵူၺ်းၼႃႇ ၼိုင်ႈၵႃႈ မႃးတူၺ်းထႅင်ႈ ၵႃႈၵိၼ် ဢၼ်လီဢၼ်ဝၢၼ်ၼၼ်ႉၼႆႉၵေႃႈ ၸွင်ႇလႆႈသိုဝ်ႉသႂ်ႇၼႃႇ လႆႈသိုဝ်ႉသႂ်ႇၼႃႇ။ မၼ်းၸိူင်ႉဝႃႈ တၢင်းၼႆႉ ဢွၵ်ႇမႃးၵႄႈပၢၼ် ဢမေႇရိၵၢၼ်ႇ ၵူဝ်းရီးယႃး မိူင်းထႆးဝႃႈ ၵႃႈၶၼ်မၼ်းၼႆႉ ၵေႃႈဝႃႈ ၵိၼ်ႁဵတ်းလၢႆၶႅၼ်း ႁဵတ်းယူႇလၢႆၵေႃႉၵေႃႈဝႃႈ ဢၼ်လႂ်ဢွၵ်ႇမႃး ဢၼ်လႂ်လႆႈၵိၼ် ႁဵတ်းႁႂ်ႈမီး သိုဝ်ႉသႂ်ႇၵၼ် သိုဝ်ႉသႂ်ႇဢႃႈ သိုဝ်ႉသႂ်ႇဢႃႈ။ ပေႃးဝႃႈ တေယူႇတေတၢၼ်းယဝ်ႉၼႆ မၼ်းၸိူဝ်းၼၼ်ႉ မိုဝ်းၼႃႈဢိတ်းဢိတ်းဝႃႈ ယၢင်ႇၼႃႈဢိတ်းဢိတ်း ၼႃႈဢိတ်းဢိတ်းဝႃႈ။ ပေႃးဝႃႈ ဢၼ်တေႁၢင်ႈၶိူင်ႈပၼ် မိူၼ်ၸိူင်ႉၼင်ႇ ႁဝ်းႁၢင်ႈၶိူင်ႈၵႃႈပၢၼ်တူဝ်ႁဝ်းၼႆႉ ၸွင်ႇမၼ်ႈၶိုၼ်ႈမႃး ၶိုၼ်ႈႁဝ်းႁၢင်ႈၶိူင်ႈယဝ်ႉ မွၵ်ႈ 30 မိၼိတ်ၼႆႉ ဝႃႈလႄႈၵၢၼ်လႄႈပွႆးႁေ ၶိုၼ်းတူၺ်းႁၢင်ႈၸဝ်ႈၵဝ်ႇ ၶိုၼ်းမႆႈၽိူဝ်ႇႁဝ်းလႆႈဝႃႈၼၼ် ၵွၼ်ႇသေၼႃႈၼမ်ႉၵူင်း ဢဝ်ပဵၼ်ၼႃႇ ပဵၼ်ၼႃႇ ဢဝ်မၼ်းၶိုၼ်း မၼ်းၶိုၼ်း ၵႃႈၼႆႉ တၢင်းၵိၼ်တၢင်းယမ်ႉၵေႃႈ တွၼ်ႈၼႃႇ ႁဝ်းသႂ်ႇမၼ်းၵႂႃႇ ၼႂ်းတူဝ်ၼႂ်းၶိင်းႁဝ်း ၵိၼ်ယဝ်ႉ ၵိၼ်ယဝ်ႉ ၸွင်ႇယူႇႁိုင် ယူႇႁိုင် ၼိုင်ႈဝၼ်းၼိုင်ႈၵႂႃႇၶႂ်ႈ ၸွင်ႇၸႂ်ႈ ၸႂ်ႈ ၸႂ်ႈ ဢၼ်တေပၼ်ၽွၼ်းလီႁဝ်း တၢင်းသင်ႇသႃႇရၼၼ်ႉၼႆႉ ၽြႃးပဵၼ်ၸဝ်ႈဝႃႈ ႁဝ်းမေႃဢဝ် ၸွင်ႇမေႃဢဝ် မေႃဢဝ်ဝႃႈ ႁဝ်းတေလႆႈႁၢင်ႈၶိူင်ႈတူဝ်ဝႆႉ ၸႂ်ႈဝႃႈ ဢၼ်ႁဝ်းႁၢင်ႈၶိူင်ႈတူဝ်ၼႆႉ မၼ်းၵိုမ်းဝႃႈ ၽြႃးပဵၼ်ၸဝ်ႈဝႃႈ ဢေႃႈ ၶႂ်ႈႁႂ်ႈမၼ်းႁၢင်ႈလီ တင်းၸူဝ်ႈတင်းၸၢတ်ႈ တင်းသင်ႇသႃႇရၸိုင် တေလႆႈႁၢင်ႈၶိူင်ႈၸႂ်ဝႃႈ တေလႆႈႁၢင်ႈၶိူင်ႈသင်ဝႃႈ ၸႂ်ႁဝ်းၼႆႉ လေႃးၽ မီးဢႃႈ မီးဢႃႈ ၼင်ႇႁိုဝ်မၼ်းတေလဵၵ်ႉဢေႇဢေႇမႃး လဵၵ်ႉဢေႇဢေႇမႃးယဝ်ႉ ၼင်ႇႁိုဝ်မၼ်းတေႁၢႆၵႂႃႇ တူဝ်လႆႈၶတ်းၸႂ်ၼႆႉ ၵမ်းၼႆႉ ၸႂ်တေႃးသႁဝ်းၵေႃႈ တွၼ်ႈၼၼ်ႉ၊ ၸႂ်မေႃးႁႁဝ်းၵေႃႈ တွၼ်ႈၼၼ်ႉ၊ လီလႆႈၶတ်းၸႂ်ဢၼ်ၼႆႉ ဢေႇမႃး။ ၵမ်းၼႆႉ ႁဝ်းၽႂ်ၵူၼ်းႁဝ်းၵေႃႈ ၼမ်သမ်ႉ ၶတ်းၸႂ်ဢၼ်ၼႆႉ ဢေႇမႃးၼႆႉ ဢၼ်ႁဝ်းဢမ်ႇၶႂ်ႈႁႂ်ႈမၼ်းႁူင်ႈသမ်ႉႁူင်ႈၼၼ်ႉ ပဵၼ်ၶူၼ်ႁူဝ်လႄႈၶဵဝ်ႈ၊ ဢၼ်ႁဝ်းၶႂ်ႈႁႂ်ႈမၼ်းဢေႇမႃးၵႂႃႇ ၶႂ်ႈႁႂ်ႈမၼ်းႁူင်ႈၵႂႃႇ လေႃးၽ တေႃးသႁဝ်း ၼိုင်ႈၵေႃႉယႂ်ႇ ၼိုင်ႈၶႅၼ်းၼမ်မႃး ၸွင်ႇၸႂ်ႈ ၸွင်ႇၸႂ်ႈ။ ၼိုင်ႈႁဝ်းၵေႃႉယႂ်ႇ ၼိုင်ႈၶႅၼ်းၼမ်မႃးလႄႈလႄႈ ဢၼ်ၽြႃးပဵၼ်ၸဝ်ႈၵေႃႈဝႃႈ ႁႂ်ႈမၼ်းလဵၵ်ႉဢေႇဢေႇမႃးၵႂႃႇၼၼ်ႉၼႆႉ လေႃးၽ တေႃးသ ပႃး ဢမ်ႇပႃး ပႃး ၸွင်ႇဢေႇမႃးၵႂႃႇ ၵူၺ်းၵႃႈ ၸႂ်ႁဝ်းဢေႇမႃးၵႂႃႇၼႆႉ ၵူၺ်းၵႃႈ ၸႂ်ႁဝ်းၼႆႉၼေႃႈ ၵူၺ်းၵႃႈ ၸႂ်ႁဝ်းဢေႇမႃး ပေႃးဢမ်ႇပႄႉလႆႈ လေႃးၽ တေႁဵတ်းၵၢၼ်တႃႇၼတၢင်းလီၼၼ်ႉ ပဵၼ်လႆႈ ပဵၼ်လႆႈ တူၺ်းလွင်ႈၵွၼ်ႇတၢင်း တၵႃႇၵေႃႈ မၼ်းၵႂႃႇပွႆး မုၼ်ၸဝ်ႈၵေႃႈ ႁဵတ်းပွႆးယၢတ်ႇၼမ်ႉ ယၢတ်ႇၼမ်ႉၵျွင်းမႃး ပွႆးယၢတ်ႇၼမ်ႉပထၢၼ်းၼႆႉၵေႃႈ မူတ်းၼႃႇ။ ၵေႃႈမႄႈဢွင်ႇလီသုၶႃႈ ၵေႃႈၼၼ်ႉၼႆႉၵေႃႈ ယင်းဝႃႈ ပီႈမွၵ်ႇမႃး ၸဝ်ႈၸေႇတၼႃႇ ၸဝ်ႈတႃႇၼ ပီႈၼွင်ႉမႃးပွႆးၼၼ်ႉၼႃႇ ၽိတ်းမႃး ၵူႈဝၼ်းၵူႈမိူင်းၼႆႉ ဢွင်ႇလီသုၶႃႈ ၵေႃႈၼၼ်ႉ ၶဝ်ၵေႃႈႁဵတ်း ယႂ်ႇယႂ်ႇလူင်လူင် မီးယူႇမွၵ်ႈ 20 ပီလႄႈ တၢင်းၵႂၢင်ႈၼၼ်ႉ ၵူၼ်းၵေႃႉၼၼ်ႉ မႃးၵႂႃႇလႄႈ ဢႃးလူဝ်း မၼ်းၶိုၼ်းပဵၼ်ၸႂ် ပေႃးဢမ်ႇတၢပ်ႈပႆၵႂႃႇလႄႈၵူၺ်းၼႆႉ ပေႃးၵူၼ်းၵေႃႉၼႆႉ ယူႇၽၢႆႇၼႃႈၵေႃႉၼႆႉ ၵေႃႈဢီးၼႆႉ မၼ်းၵႂႃႇမႃးၵူၺ်း ၵိုတ်းၼၼ်ႉၼႃႇ တူၺ်းၵေႃႈ ၵိုတ်းၼၼ်ႉသေတႃႉၼႆၵေႃႈ ၵႂႃႇၵိုတ်း ၶိုၼ်းၶွမ်းလႂ်ၼႆ ၵႂႃႇၶိုၼ်းၸွမ်း သႅင်ၶၢဝ်သၢႆး ၵႂႃႇၶိုၼ်းၸွမ်း မၢၵ်ႇၵိင်ႇလွႆၸိူဝ်းၼႆႉၵေႃႈ လွင်ႈမူတ်းသဵင်ႈ မၢႆသွင် မၼ်းၸိူဝ်းမၼ်း လွင်ႈမူတ်းသဵင်ႈယူႇ မၼ်းၸႂ်ႉတိုဝ်းၼႆႉ လၢႆးၸႂ်ႉတိုဝ်းမၼ်း မႅၼ်ႈ မႅၼ်ႈၶွင် ပႃႇႁႅင်း ပႃႇလဵင်ႉသတ်း ပႃႇႁႅင်း ပႃႇလဵင်ႉသတ်း ၸိူဝ်းတၵႃႇႁဝ်းၶဝ် ယေႃးၵီႇႁဝ်းၶဝ် ၸွင်ႇယၢမ်ႈလဵင်ႉၼႃႇ ၸွင်ႇယၢမ်ႈလဵင်ႉၵႆႇ ၸွင်ႇယၢမ်ႈလဵင်ႉပႃ ပေႃးႁဝ်းၵႂႃႇလဵင်ႉၵႆႇလဵင်ႉပႃၼႆ မၼ်းမူတ်းသဵင်ႈ မႅၼ်ႈဢႃႈ ၶႃႈပဵၼ်ၸဝ်ႈဢႃႈ ၸွင်ႇမႅၼ်ႈၼႃႇ မႅၼ်ႈၼႃႇ ၸၢႆးသၢႆမွၵ်ႇၵေႃႈဝႃႈဝႆႉ ယၢမ်ႈယဵမ်ႈၼႆႉ ၸၢႆးသၢႆမွၵ်ႇဝႃႈလႆႈ မၼ်းပဵၼ်ၵႂၢမ်းၼႆႉ တီႈႁွင်ႉၵေႃႈ မၼ်းၸၢင်ႈၼၼ်ႉၼႃႇ။ ၵူၼ်းတႆး ၶိူဝ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ဝႃႈၼၼ်ၼႆႉ ၼွၼ်းၼိူဝ်တၢင်ႇႁူဝ်ၵေႃႈ ၶိုၼ်းဝူၼ်ႉလူးၼႆဝႃႈ ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းၽၢၼ် လွင်ႈတေႃႇလႄႈလွင်ႈလွင်ႈၼႆႉ ၶွင်ႁဝ်းဝႆႉဢႃႈ ႁဝ်းဝႆႉဢႃႈ။ ဢူဝ်ႈ ၵေႃႈလႆႈႁဝ်းၵႂႃႇလဵင်ႉၵႆႇ သႂ်ႇၵႆႇ သမ်ႉဢွၵ်ႇမႃး သိူဝ်ဝႃႈ ၵုင်ႇဝႃႈ တဝ်ႇဝႃႈ ဝႆႉတီႈၼၼ်ႈၼႃႇ။ လၢႆးမူၼ်းၸွင်ႇမႅၼ်ႈၼႃႇ မႅၼ်ႈၼႃႇ ၼႂ်းလၢႆးမူၼ်းသဵင်ႈၼႆႉ မႅၼ်ႈၼႃႇ ပေႃးဝႃႈႁဝ်းမေႃၸႂ်ႉတိုဝ်း ပေႃးႁဝ်းမေႃၸႂ်ႉတိုဝ်းၼႆႉ မၼ်းၵေႃႈတေမီးၵႂၢမ်းလီၼႆၵေႃႈလႆႈ တၵႃႇၶဝ်ဢဝ်ၼႆမႃး တီႈၵၢၼ်တီႈၵျွင်း ပိူၼ်ႈႁဵတ်းပွႆးၼႆႉ မၼ်း ဢဝ်ၵေႃႈ ၵေႃႈမႃးမီးၸွမ်းၼႂ်းၽၢင်ပွႆးၸိူဝ်းၼၼ်ႉလူၺ်ႈ ဢဝ်တီႈသုမ်ႉၶႃႈလႆႈတႄႉ မီးၵူၼ်းႁဵတ်းၵေႃႈ ၸွမ်းၼႂ်းၼၼ်ႉၼႆႉ မီးမုၼ်ၸဝ်ႈၵေႃႈ တႅမ်ႈဝႆႉမၢႆၼၼ်ႉၵူၺ်းဝႃႈ ႁဵတ်းၼႆၵေႃႈ ၶဝ်ဢဝ်ဝႃႈ ၸဝ်ႈၵဝ်ႇလူး ပိူၼ်ႈပဵၼ်မႃး လူႇမႃးလွင်ႈ ႁဵတ်းယူႇဢၼ်ၼႆႉၼႆ ၶဝ်ၸဝ်ႈဢုပ်ႇၵၼ် မၼ်းၸိူဝ်းမႃး လူႇၽွင်ႈ သုမ်းလူႇၶႃႈၼႆႉ ၽွင်ႈပိူၼ်ႈမႃး ပေႃးဝႃႈၽွင်ႈမၼ်းၸဝ်ႈ ၸေႇတၼႃႇၸဝ်ႈ တႃႇၼၶဝ် ၶဝ်ငိၼ်းၵေႃႈလႆႈ ၵေႃႈၶဝ်လႆႈမႃးလူႇ ၵေႃႈလႆႈ ဢေႃႈ လီယဝ်ႉ ၵေႃႈလႆႈမႃးလႄႈ ၽွင်ႈၼႆၼေႃႈ။ ၸဝ်ႈပႃးၼႆႉ မႃးယူႇႁိမ်းယၢင်ႇၼႆႉ ၸုမ်းမႃးသေႃႇသူၼ်းၵၼ် ၸဝ်ႈၸေႇတၼႃႇၶဝ် မၼ်းၸဝ်ႈမႃးႁေႃးၵၼ်ၼင်ႇၵႃႈ သႃႇထု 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 တီႈၶႃႈ ၵမ်းၼႆႉ မွင်းၵေႃႈမွင်းထွမ်ႇ ၵဵပ်းၸွမ်း တုင်းမႃး ပရိသတ်ႈ ႁူၺ်းၶျေႃႇ မွင်းသေႃႇသဵင်ႁူၼ်ႈ မွင်းတူၼ်ႈဝေႇယွင်ႇ မွင်းဢွင်ႇလႅင်းၸိုၼ်ႈ မွင်းၶိုၼ်ႈၼိပ်ႉပၢၼ်ႇ မွင်းယၢၼ်ႇသႂ်ၸႅင်ႈ မွင်းၸႅင်ႈၵုသူဝ်ႇ မွင်းႁႂ်ႈဢူၺ်းတဵမ်ထူၼ်ႈ မွင်းမူၼ်ႈမွင်းယွင်ႇ မွင်းသေႃႇၵၼ်ၸူး မွင်းမူၼ်ႈမွင်းဢွၼ်ႇ မွင်းမွၼ်ႇၵူၼ်းထဝ်ႈ ၵေႃႈလႆႈၵူၼ်းထဝ်ႈ မီးၶေႃႈသွႆႈၸိူဝ်းၼၼ်ႉ မၼ်းႁဵတ်းႁဵတ်းတႃႇၵူၼ်းထဝ်ႈၼေႃႈ။ မွင်းမွၼ်ႇၵူၼ်းထဝ်ႈ မွင်းႁႂ်ႈသူၸဝ်ႈမႃးယူႇ မွင်းယူႇတီႈၼႂ်းသုမ်ႉၶၢမ်ႇၸဝ်ႈ မွင်းတၵႃႇဝႃႈသူၸဝ်ႈ ပဵၼ်ဝႆႉမွင်းယႂ်ႇ တေဝႃႈမႂ်းယွင်ႇ ၵေႃႈယူႇၼႂ်းၶွင်ၸဝ်ႈမၼ်းတႄႉ ဢၼ်ၼႆႉတၵႃႇဝႆႉၼႃႇ မၼ်းၸိူဝ်းၼႆႉ ၶႃႈၶႃႈၵေႃႈသႂ်ႇၵေႃႈပႅတ်ႈလဵဝ်လႃႈ ဢၼ်ၼၼ်ႉ သႂ်ႇသိူဝ်ႈၶဝ်မႃးၵႂႃႇဝၼ်းၼႆႉ မၼ်းၵူႈလဵဝ် လွင်ႈဝႃႈမီးသုမ်ႉၶၢမ်ႇၼႆႉၼေႃႈ။ တေဝႃႈမႂ်းယွင်ႇၵူၺ်းၵႃႈ မွင်းလူင် မွင်းၸဝ်ႈတႃႇၼ ၸူဝ်ႈၵႄႇထွင်ႇဢွၵ်ႇ ၵိုတ်းထႅင်ႈၼႂ်းထူဝ်ႇ ၸူဝ်ႈၶႆႈ ၸူဝ်ႈၶႆႈၼႆၼေႃႈ။ ပၼ်ၵၼ်ၵႂႃႇၵႂႃႇ လူႇမႃးလွင်ႈၼႆႉၶႃႈၼႃႇ ၼေႃႈ ဢႅဝ်ႇၶႃႈၼေႃႈ ၸိူဝ်းဢၼ်လူႇၼႆႉၼႆႉ ၵဝ်ဝႃႈၼႆႉ မႃး 15 ၵေႃႉႁေ ၶိုၼ်းမႃး 17 ၵေႃႉႁေ ၶိုၼ်းမႃး 20 30 ၼႆႉ ၵေႃႈမႃးၼမ်ဢဝ် ၵေႃႈၶိုၼ်းသိုပ်ႇၵၼ် ၸင်ႇဝႃႈမွင်းဝႃႈ မွင်းယဝ်ႉၼႃႇသေ မွင်းတွင်းမိူၼ်မွင်းႁၢမ်းၵူၺ် မွင်းၵူၺ်ႁၢမ်းပေႉ မွင်းပေႉ မွင်း မွင်းသူးၶႅပ်းၺႃး မွင်းပႃးၶႅပ်းၶၼ် မွင်းႁၢၼ်ၶႅပ်းသဝ်း ၼႆႉ မၼ်းၸိူဝ်းၼၼ်ႉ မွင်းၵူၺ် မၼ်းတၼ်းႁၼ်ၼႂ်းထူင်လိူဝ် မွင်းပႃးၶႅပ်းၶၼ် မွင်းႁၢၼ်ၶႅပ်းသဝ်း မွင်းၸဵမ်ၶႅပ်းၶဵဝ် ၸၢမ်းၼဝ်ႈၸႃႉ ဢၼ်ထုၵ်ႇဢွၵ်ႇၵေႃႈ မႃး 10,000 ၶႅပ်းႁဵင်လႄႈ မွင်းထႅင်ႈၶႅပ်းၸွႆႈၵူမ်းယဵင်ႇ ယဵင်ႇၼၼ်ႉၵႃႈမၼ်း လႆႈမႃးၵႃႈယၢၼ်ၵၼ်ပဵၼ်လႆႈ ႁဝ်းၸဝ်ႈၸၢင်ႈၵေႃႈ ၼေႃႈ ၵေႃႈမုင်ႈမွင်းသိုဝ်ႉတွင်းယူႇ ၸဵမ်မိူဝ်ႈၵႆၵႆယဝ်ႉယဝ်ႉ ၵေႃႈလႆႈဝႃႈ ဢႃးလူင်း တေမႃးသီႇႁႃႈသိပ်း တေပိၵ်ႉဝႃႈ တေပိၵ်ႉလူင်းမႃး မၼ်းၸိူဝ်းၵေႃႈမႃးယူႇ မၼ်းၸိူဝ်းၵေႃႈ ဢႃႈ မႃးၵႃႈၸဝ်ႈၼႆႉၵႄႈၼႆႉ သူၵႂႃႇလူလႄႈ တီႈၵႃႈၼႆႉ ႁဵတ်းၶွင်ၼႆႉ ၵမ်းၶေႃးၶွင်ယင်းပဵၼ်ၵၢၼ်လူၵႃႈၼႆႉ ပၼ်ၵၼ်ဝႃႈၼႆႉ မၼ်းၸိူဝ်းၵေႃႈမႃးယူႇ မၼ်းၸိူဝ်းၵေႃႈယူႇၵႆၵႆ မၼ်းၸိူဝ်းယူႇၸမ်ၸမ်ၼႆႉ ဝႃႈၵၼ် ၶဝ်ၵေႃႈၸၢင်ႈၶိုၼ်းသေဝႆႉ ၸင်ႇဝႃႈမွင်း ဝႃႈမွင်းယဝ်ႉၼႃႇသေ မွင်းတွင်းသဵင်မၼ်း ၵူႈမေႃႁွင်ႉ သင်ႇၸႃႇတူၺ်းလူး သဵင်ၼၼ်ႉ ၵူႈမေႃႈၵူႈၵူႈ မွင်ထုင်ႉမွင်သၢၼ် မွင်ဢၼ်ၶႄႇမႃး မွင်ႁႃၶမ်းငိုၼ်း မွင်ငိုၼ်းၽႅဝ်ထွင်ႇ မွင်ၵွင်တၢင်းသႅင် မွင်ယၢဝ်း ထုၵ်ႇႁၼ် မွင်သေပၼ်ၸၼ်ႁဵဝ်းငိုၼ်း မွင်ထႅင်ႈၶမ်းငိုၼ်း ၽၢင်သႂ်ၼႆႉ ပဵၼ်ၸိုဝ်ႈၼၢင်းငိုၼ်း မွင်လုၵ်ႈၵူၺ်းႁေမႃးဢေႃႈ။ မွင်ထႅင်ႈၶမ်းငိုၼ်း ၽၢင်သႂ် မွင်ၵိၼ်ၼႂ်းၸႂ်သၢၼ်းယဵၼ် မွင်ၼၢင်းၶဵဝ် မွင်ပေႃးၸႂ်လူင် ၽႃႇလႃႇ ၵႃႈၼၼ်ႉ မွင်ၵိၼ်ၽၢင်သေႃး မွင်မွင်လွင်ႈတၢင်း မွင်ပၼ်ၸိုင် ႁူဝ်ႉ ပၢင်လႃႈ ၵုင်ႇၵႃႈ တၢင်းၼုမ်ႇၼွင်ႉ ၼိပ်ႉပၢၼ်ႇသေႃး ၼႆၼႃႇ။ ဢေႃႈ ၸိူဝ်းၸဝ်ႈတႃႇၼၶဝ် ၵၼ်မႃးၼမ် မႃးၼမ် ၸိူဝ်းၵေႃႈမႃးထူပ်းႁဵၼ်းယူႇတႄႉယူႇဝႃႈ ၸိူဝ်းၵေႃႈမႃးထွမ်ႇဢဝ်မီး မၼ်းၵေႃႈၶိုၼ်းသိုပ်ႇၼႃႇၼႃႇၼႆႉ ၸင်ႇဝႃႈမွင်း ဝႃႈမွင်းႁႂ်ႈမၼ်းသတ်းၵေႃႈ ယူႇၸဵမ်မိူဝ်ႈၵႆႈၵႆႈၼႆႉ ၵေႃႈမိူဝ်ႈလဵဝ် မၼ်းၼၼ်ႉလဵဝ်ၼႆႉ ၸင်ႇဝႃႈမွင်း ဝႃႈမွင်းႁႂ်ႈမၼ်းသတ်းၵေႃႈ ယူႇၸဵမ်မိူဝ်ႈၵႆႈၵႆႈ မွင်းၶႂ်ႈသိူဝ်တီႈၶဝ် တီႈမွင်းၶီႈ မွင်းၶီႈ မွင်းၼွင်ႉ မွင်းၵွင်ႈ ၵိုၵ်းၵၢႆ မွင်းဝၢႆးၵၼ်တဝ်ႈ မွင်းၸဵမ်ၵူၼ်းထဝ်ႈသၢဝ်ၼုမ်ႇ ၵူၼ်းၼႆႉ မႃးမူတ်းယဝ်ႉၼႆႉ။ မွင်းယူႇယၢမ်းလႂ် မွင်းလႆႈမီးၸေႇတၼႃႇ မွင်းႁႃၵၼ်ၼႃႇ သၢဝ်ၸႅတ်ႈ ၵေႃႈလႆႈသၢဝ် သၢဝ်ၼႆႉ ၵေႃႈလႆႈဢဝ် မွင်းႁႃၵၼ်ၼႃႇ သၢဝ်ၸႅတ်ႈ မွင်းၸဵမ်ၸိူဝ်းပိူၼ်ႈပႅတ်ႈ ပႆၶၢတ်ႇယၢၼ်ယၢၼ် ပိူၼ်ႈမႃး ပိူၼ်ႈမႃး လႆႈၵၼ်ၼႃႇ ဢေႃႈ ပိူၼ်ႈၼႃႇ မွင်းၸဵမ်ၵၼ်ၼႃႇ သၢဝ်ၸႅတ်ႈ မွင်းၸဵမ်ၸိူဝ်းပိူၼ်ႈပႅတ်ႈ ပႆၶၢတ်ႇယၢၼ်ယၢၼ် မွင်းပႃးႁၢင်ႈၶမ်းဝၼ်းႁူဝ်ပၢႆၼႆႉ မႃးလူၺ်ႈၼႃႇ မႃးလူၺ်ႈ မွင်းထႅင်ႈမႆႈယဝ်ႉ ႁူဝ်ပၢႆဝႆႉၵၢမ်ႇၼႆႉ မႄႈမႆႈၶဝ် ဢူဝ်ႈမႆႈၶဝ် ၸဝ်ႈၼၼ်ႉမႃးၼေႃႈ။ မွင်းထႅင်ႈမႆႈဝႃႈ လူဝ်ႇၵွႆႈဝႆႉၵၢမ်ႇ မွင်းႁႂ်ႈဢၼ်ယၢင်ႇၸဝ်ႈလီလႆႈမႃး ၸီႇထွင်ႇပျိူဝ်ႉသုတ်း လူဝ်ႇဝၼ်းၵေႃႈ တူၺ်းလႆႈဝႃႈ ၼင်ႇၵႃႈလူဝ်ႇယႃႇတိုၵ်းၵႃႈပဵၼ် ထိုင်ထူၼ်ႈၶဝ် မုၼ်မေႃးသွၼ် ၼင်ႇၵႃႈၸဝ်ႈတႃႇၼၶဝ် ၶႂ်ႈသင်ႇၶေႃ တိုၼ်းႁူႉတီႈလႆႈမႃးၺႃး ပႃးႁူႉပဵၼ်လွင်ႈၵွင်းလူး မွင်းလူဝ်ႇၼႆႉ ပဵၼ်ဝႆႉမွင်းမျၢတ်ႈ ပဵၼ်ဝႆႉမွင်းထူး ၸူးၶွၼ်ႇထႅဝ်မႃး မွင်းၼႆႉ ပဵၼ်ဝႆႉမွင်းၽၢတ်ႇ ၸူးမျၢတ်ႈ ထမ်းၽြႃးၸဝ်ႈယဝ်ႉ။ ဢူဝ်ႈ ပေႃးၼႆ ဢဝ်သၵႃႇ ယိုဝ်းၵေႃႉၼႆႉ ၽိုတ်ႉၽိတ်ႉၽိုတ်ႉၽၢတ်ႉၶဝ်ႈမႃးဝႆႉ လူႇယဝ်ႉ လူႇယဝ်ႉ ၼၼ်ႉလႄႈ ၵူၼ်းထၢင်ႇၶိင်း မီးၵေႃႉၵေႃႈ လူႇၶႃႈယဝ်ႉ ၼႃႇ။ ၸဝ်ႈၶွင်မိူင်းၶွင် မႃးသမ်ႉ ၺႃးမၢင်ႁၢင်ႈ ၺႃးမၢင်မိုၼ်ႇဝႃႈ ၺႃးမၢင်ဝႃႈ ၺႃးမၢင်မိုၼ်ႇ မၼ်းၵေႃႈ ဢဝ်မၢင်မိုၼ်ႇမၼ်း ယုၵ်ႉတၢင်ႇႁူဝ်ႁေ လူႇၶဝ်ႈၵႂႃႇၼႂ်းပိူင်ၼၼ်ႉ ဢဝ်ၶိုၼ်းဢဝ်ပိူင်ၼႆႉ ယွၼ်းသူးဝႃႈၼႆ ယိပ်းၼမ်ႉပိူင်ၼႆႉ ၼိုင်ႈၵေႃႈ တၢင်ႇဝႆႉပိူင်ၼႆႉ ယွၼ်းသူး မၼ်းႁႅင်းဝႃႈ ယွၼ်းသူး မၼ်းယွၼ်းဝႃႈ ၼင်ႇၵႃႈၶႃႈလႆႈမႃးလူႇမႃးတၢၼ်း ငိုၼ်းဢသၢၵ်ႈမၢင်မႂ်ႇ ၶႅပ်းယႂ်ႇယႂ်ႇ ၼႂ်းၵုသူဝ်ႇတၢင်းလီတီႈၼႆႈ ၶဝ်ႁွင်ႉဝႃႈ သေႇၽေႇသၵႃႇၽေႇ ယွၼ်းဝႃႈ ၽေး ၵူႈၸိူဝ်ႉၵူႈမဵဝ်း ၸဝ်ႈၶႃႈ မၼ်းယွၼ်းၵၼ် ၵူၼ်းၼမ်ၼမ်ၼႆႉ ယွၼ်းၵၼ် ႁႂ်ႈၵူၼ်းၼမ်ၼမ် တင်းဝၢၼ်ႈတင်းသူၼ် တင်းဝၢၼ်ႈတင်းမိူင်း ၵေႃႈလႆႈယူႇလီၵိၼ်မၢၼ်ႇ ဝႃႈၽေးၸိူဝ်းၼၼ်ႉမၼ်းၼႆႉ ၶႃႈလႆႈဝႃႈ သေႇၽေးၸၵႃႉ ၽေး ၽေးၼႃႈၸၢၵ်ႈ ၽေးၼႃႈႁွင်ႇ ၽေးဢၼ်ပဵၼ်ယွၼ်းၵၼ် ၶေႃႈၵမ်ထွင်ႇထုၵ်ႇၵေႃႉႁႄႉ ထုၵ်ႇၵေႃႉမၼ်းမီး ၽေးမဵဝ်းၼႆႉ ၵေႃႈလႆႈဝႃႈ ယႃႇပေၶႂ်ႈၺႃးၼႆႉ ၽေးဢၼ်ပိူၼ်ႈယွၼ်းၵၼ် ၶေႃႈၵမ်ထွင်ႇထုၵ်ႇၵေႃႉ ၽေးဢၼ်ပိူၼ်ႈၶၢၼ်းၶေႃႈ ၶၢၼ်းၵေႃႉ ၶၢၼ်းမႃးၼႆႉ ထုၵ်ႇၵေႃႉမၼ်းမီးယူႇ တူဝ်ၼႆႉ မီးဢႃႈ မီးဢႃႈ ပိူၼ်ႈၶၢၼ်းၵႃႈၼႆႉ ပိူၼ်ႈၶၢၼ်းဢဝ်ၶေႃႈ ၶေႃႈ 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 မၼ်းထိုင် ၽေးဢၼ်ပိူၼ်ႈၶၢၼ်းၶေႃႈ ၶၢၼ်းၵေႃႉ ၶၢၼ်းမႃး ၽေးဢၼ်သဵင်ၵွင်ႈသဵင်လႃႇ တိုၵ်ႉၶျႃႉ ၽေးဢၼ်သဵင်ၸႃႉ ယွၼ်းမူယွၼ်းၵႆႇ ၵေႃႈၼႆႉ ယွၼ်းၵိၼ်မူ မူလၢႆၶႆႇလၢႆၵၼ် ၸိူဝ်းၼႆႉၵေႃႈ ယႃႇပေႁႂ်ႈယၢဝ်း ၽေးမဵဝ်းၼႆႉ ယွၼ်းသူးၵၼ်တႃႇၼႃႇ ၵူၼ်းၼၼ်ႉၼႃႇ။ ၽေးဢၼ်သဵင်ၸႃႉ ယွၼ်းမူယွၼ်းၵႆႇ ၽေးဢၼ်ပဵၼ်ပိတ်းမိုဝ်းလႆႁၵ်းယႅၵ်ႈ ၽေးဢၼ်လႆႈပၢႆႈလႆႈပႅတ်ႉၵူၼ်းၼႆႉ ၽေးၼႆႉၵေႃႈ ယႃႇပေႁႂ်ႈယၢဝ်း ၽေးဢၼ်လႆႈပၢႆႈလႆႈပႅတ်ႉၵူၼ်းၼႆႉ ၽေးဢၼ်တၵ်းၶႅၼ်ႇၸူၼ်ၶႅၼ်ႇလိူင်ႇၶၢႆႉ ၽေးဢၼ်လႆႈပၢႆႈၼမ်ႉၶၢႆႉၵီႈယူႇၼႆႉ ၽေးဢၼ်ဢဝ်ၵွင်ႈဢဝ်မၢၵ်ႇလၢမ်း ၽူႈယိုဝ်းထူင်ႉ ၽေးဢၼ်တၢႆဢူမ်ၵူတ်းၵူၺ်ၼႆႉ ဢဝ်တၢင်းၼၼ်ႉၸိူဝ်းၼႆႉၼႃႇ မၼ်းၸိူဝ်းလႆႈၶီႇလူတ်ႉၶိူင်ႈမႆႉၼႆႉ ဢၼ်လူဝ်ႇႁႂ်ႈၵူတ်းၵူၺ် ၸွမ်းတၢင်းသႂ်ႇလၢႆး မၢၵ်ႇမိူဝ်ႈသဵင်ႈၼႆႉ ၼႆႉၵေႃႈ ပဵၼ်လႆႈယၢပ်ႇ ၽေးဢၼ်တၢႆဢူမ်ၵူတ်းၵူၺ် ၽေးဢၼ်ၽႆးလိူင်ႁိူၼ်းပႅတ်ႈ ၽေးဢၼ်ယွၼ်းၸႅတ်ႈၵွၼ်ႇတႃ ၽေးဢၼ်ဢဝ်မိတ်ႈဢဝ်လၢပ်ႇထိုင်ၼႃႈ ၽေးဢၼ်ၸၼ်လၢပ်ႈၽႆးၸုတ်ႇ ၽေးဢၼ်ဢဝ်ၶိုၼ်းမႆႉၸုတ်ႇၶိုၼ်ႈၶႅင်ႈၼႆႉ ၵေႃႈႁဝ်းယွၼ်းၵႂႃႇၸႅတ်ႈလႄႈ ဢဝ်ၵိင်ႇလႅင်းၶိုၼ်ႈဢဝ်ၼၼ်ႉ ၵိင်ႇလႅင်းၶိုၼ်ႈမၼ်း ပေႃးၸဵမ်ၶႃႈ ႁိုဝ်ၼၼ်ႉလႃႈ ဢဝ်ၼႆႉ ဢဝ်မႆႉၸုတ်ႇၶိုၼ်ႈဢဝ်ၼၼ်ႉၼႃႇ မႆႉၸုတ်ႇၶိုၼ်ႈ ၸႂ်လႆႈၶႂ်ႈဢွၵ်ႇဢဝ်ၼေႃႈ ယႃႇပေဝႃႈ တေၶိုၼ်ႈဢဝ်ၵႂႃႇယိုဝ်း ၶိုၼ်ႈဢဝ်ၸၢင်ႈၶိုၼ်ႈလူင်းဝႆႉၼေႃႈ။ ၽေးဢၼ်ဢဝ်ၶိုၼ်းမႆႉၸုတ်ႇၶိုၼ်ႈၶႅင်ႈ ၽေးဢၼ်ယွပ်းလႅင်းမႄႈၶၢဝ်းသၢဝ်ၼုမ်ႇၼႆႉ ၼႃႇ ယွၼ်းသူးၵၼ် ဢဝ်မၼ်းတဵမ်ၼႃႇ ၼမ်ၵေႃႈၼမ်ၼႃႇ ၸွင်ႇၼမ်ဢႃႈ ၼမ်ဢႃႈ။ ယွၼ်ႉဢၼ်ၼႆႉ ငိုၼ်းလူႇမၼ်းၵေႃႈ မၢင်သင် မၢင်မိုၼ်ႇ ၵေႃႈယွၼ်းသူးၵေႃႈ ၸွင်ႇၼမ်။ ၽေးဢၼ်ယွပ်းလႅင်းမႄႈၶၢဝ်းသၢဝ်ၼုမ်ႇ ၽေးဢၼ်တဵၵ်းသုင် သဵင်ၵူမ်ႈၼႃႈ ၽႅၼ်ႇၼႆႉဝႃႈ ၸွမ်းၸဝ်ႈၸွမ်းၸဵင် ၽႅၼ်ႇၸႂ်ႉၵိၼ်ၶူဝ်းလႅၼ်ၼႆႉၵၼ်။ ပေႉဢၼ်ၵၼ်ၼႅၼ်ႈၼၵ်းၼႃ ၽႅၼ်ႇၵူႈမႃး ယဵၼ်းတေႃႇပဵၼ်တွၼ်ႈတၢင်းၼႆႉ ဢလူဝ်း ၸႂ်ႉၵိၼ်ၵူႈ ၵူႈမႃး ၵူႈလွၵ်းၼႆႉ မၼ်းမီးယူႇၼႆႉၼႃႇ။ ၸိူဝ်းၼႆႉၵေႃႈ ယႃႇပေႁႂ်ႈၺႃးၼႆႉ။ ၽႅၼ်ႇၵူႈမႃး ယဵၼ်းတေႃႇ ၽႅၼ်ႇၸၢင်ႈသွၵ်ႈၸိၼ်းၸွတ်ႇ ၽႅၼ်ႇဢၼ်ၸႂ်ႉမႃးၽႆးထၢတ်ႈၼႆႉ ပေႃးဝႃႈလႆႈပၢႆႈမႃးၼႆ ၵႂႃႇၶမ်ႈမႃး ၶိုၼ်းလူင်းၼၼ်ႉ ၽႆးထၢတ်ႈ ၵေႃႈလႆႈဢွၵ်ႇမႃးၽႆးထၢတ်ႈ ၵႂႃႇၶမ်ႈမႃး ၶိုၼ်းလူင်းၼၼ်ႉ ၽႆးထၢတ်ႈ ၽႅၼ်ႇဢၼ်ၸႂ်ႉမႃးၽႆးထၢတ်ႈ ၽႅၼ်ႇၵေႃႈလႃႈ မၼ်းလႃႈ ထွမ်ႇ ထွမ်ႇၼႆႉ မိူဝ်ႈၵူႈၼႆႉ ဢူၼ်ႈဢဝ် ၵူႈၵေႇၵူႈမိူင်းဝႃႈ ထွမ်ႇ ထွမ်ႇ ၼႆႉ ၵေႃႈလႆႈၵႂႃႇ ယၢပ်ႇၵူႈ လႆႈၵႂႃႇ ထၢင်ႇၵႂႃႇငိုၼ်းလၢႆႁဵင် ႁဵတ်းၼႆၼႃႇ။ ၵူႈၼႃႇ ၵူႈၵေႇၶွင်ႁဵတ်းၼႆႉၵေႃႈ ႁဵတ်းၼႆၼႃႇ ၼႆၼႃႇ။ ၽႅၼ်ႇၵေႃႈလႃႈ မိူဝ်ႈလႃႈ ထွမ်ႇ ထွမ်ႇ ၽႅၼ်ႇလူင်မၢင်ၼၢၼ်း သွၼ်တူင်ႇ ၵုမ်ႇၽႅၼ်ႇၼမ်ႉမုၼ် ဢိင်သၼ်ႇ ၽႅၼ်ႇမေႃ ဢၼ်ၶိတ်းၵူၼ်းၼႆႉၼႃႇ။ ဢဝ်ၸိူဝ်းၼႆႉ ၵေႃႈလႆႈၶိုၼ်ႈလိူၼ်လိူၼ်မႃး ၶွင်ၸဝ်ႈၸၢင်ႈ ဢဝ်ၵေႃႈ ၵေႃႈလႆႈ တၢင်းသမ်ႇမႃႇ လူၺ်ႈၶိတ်းၵူၼ်းၵေႃႈ မၼ်းပဵၼ်ဝႆႉၼႃႇ။ လႄႈ မၼ်းလုၵ်ႉၶႃႈ တီႈၼႆႈၼႆႉၵေႃႈ ပဵၼ်ဢၼ်ယၢဝ်း ၽႅၼ်ႇဢၼ်မေႃၵၼ်ၶိတ်းၵူၼ်း ၽႅၼ်ႇၵူႈယွၼ်ႉဢွၵ်ႇ ယႃႇၽႅၼ်ႇမီး ယႃႇယွၼ်ႉမီး ၵေႃႈဢမ်ႇၸႂ်ႈ။ ၽႅၼ်ႇၵူႈယွၼ်ႉဢွၵ်ႇ ယႃႇၽႅၼ်ႇမီး ယႃႇၸိုဝ်ႈၵူႈၼႆၼေႃႈ။ ၽႅၼ်ႇၵူႈယွၼ်ႉဢွၵ်ႇ ယႃႇၽႅၼ်ႇမီး ယႃႇၸိုဝ်ႈၵူႈ ၽႅၼ်ႇသုၼ်ႇယုမ်ႇမၢတ်ႈဢဝ် ၽႅၼ်ႇမၢတ်ႈဢဝ်ဝၼ်းၼၼ်ႉ ၽႅၼ်ႇၵုမ်ႇပိူၼ်ႈလိူၵ်ႈ ၵိုဝ်းသၢင်ႈၽႅၼ်ႇလွၵ်ႇ ဢၼ်ၵူႈဢွၵ်ႇၵူႈၶဝ်ႈ ဢၼ်ၼၼ်ႉ သုမ်းၶႅမ်ႉၼႃႇ။ ၵူၼ်းၼၼ်ႉ မၼ်းယွၼ်းဢၼ်ၼႆႉၼႃႇ။ ဢၼ်ၵူႈဢွၵ်ႇၵူႈၶဝ်ႈ ၽႅၼ်ႇၼႃႈသဝ်းၼႃႈၵူႈ ၽႅၼ်ႇမွၵ်ႇၵူႈၼႆဝႃႈ ၽႅၼ်ႇပိူၼ်ႈတူင်ႉပိူၼ်ႈသၢၵ်ႈႁဵတ်းဝၢင်း ဢၼ်လုၵ်ႈယိင်းၵုမ်ႇၶွင်ႁၢင်ႈၵူႈၼႆဝႃႈ။ ယၢမ်းသုတ်းၼႆႉ ၵေႃႈလႆႈယွၼ်းလႆႈၶႃႈ။ ဢၼ်လုၵ်ႈယိင်းၵုမ်ႇၶွင်ႁၢင်ႈၵူႈ ဢၼ်လုၵ်ႈၸၢႆးသၢႆယူႇၼၼ်ႉ ၵူၺ်းမၼ်းၶိုၼ်းၸိုင်မႃး ဢၢႆႈသၢၵ်ႈၵေႃႈ ယဝ်ႉၵႂႃႇၼမ်မႃး လႆႈၼႆႉၼႃႇ။ ဢၼ်လုၵ်ႈၸၢႆးသၢႆယူႇၼၼ်ႉ ၵူၺ်း ဢၼ်လုၵ်ႈယိင်းလုၵ်ႈၸၢႆးမူၼ်ႈၼႆႉ လုၵ်ႈမႄႈ ဢၼ်ၵမ်ႇၽၢၼ်ႇ ၶိုၼ်းၶႄႇဝၢၼ်ႇၺၢၼ်ႇ ဢၼ်သုတ်းယၢင်ႇပၢႆတႂ်ႈၼႆႉ ၶႃႈမႃးၶၢႆလိူဝ် မၼ်းၵေႃႈၶၢႆလႆႈ ဢၼ်သုတ်းယၢင်ႇပၢႆလိူဝ် မၼ်းမီးမၼ်းၼႃႇ ဢူဝ်ႈ လႆႈယွတ်ႈသုတ်းလီၵူၺ်းၼႆႉ ဝႃႈတၢင်းၼႆႉ ၸႂ်ဝႃႈမၼ်းသုတ်းလီ ဢၼ်ၵမ်ႇၽၢၼ်ႇ ၶိုၼ်းၶႄႇဝၢၼ်ႇၺၢၼ်ႇ ဢၼ်သုတ်းယၢင်ႇပၢႆတႂ်ႈ ဢၼ်သုတ်းမၼ်းလိုမ်းၵုင်ႇ ဢၼ်ဢၢႆႈၼိုင်ႈၸုင်ႇ ဢေႈၼိုင်ႈၸုင်ႇ ၼၵ်းၵူတ်ႇၵၼ်ပၢႆႈ ၸိူဝ်းၼႆႉ ၵူႈဝိရိယ ၶိုၼ်းလၢတ်ႈၵၼ်ပၢႆႈၼႆႉ ၵေႃႈမီးမႃးၼႆၼႃႇ။ ၸိူဝ်းၼႆႉၵေႃႈ တေပဵၼ်ဢၼ်ယၢပ်ႇၼႆႉ ဢၼ်ဢၢႆႈၼိုင်ႈၸုင်ႇ ဢေႈၼိုင်ႈၸုင်ႇ ၼၵ်းၵူတ်ႇၵၼ်ပၢႆႈ ဢၼ်မႄႈႁၢင်ႈမႄႈမၢႆႈၼၼ်ႉလႄႈ မီးၶေႃႈၵႂၢမ်း ၼႆႉ မႄႈႁၢင်ႈၵေႃႈ ပေႃးႁၢင်ႈၵေႃႈ ၸိူဝ်းၼႆႉၵေႃႈ ယႃႇပေလႆႈ ယူႇၸိၵ်း ယူႇၸိၵ်းၼႆႉၼႃႇ ၼႆႉဝႃႈ ဢၼ်မီးၶေႃႈၵႂၢမ်း ၼႆႉ ဢၼ်မႄႈႁၢင်ႈမႄႈမၢႆႈၼၼ်ႉလႄႈ မီးၶေႃႈၵႂၢမ်း ဢၼ်မုၼ်ၸဝ်ႈမုၼ်ၸၢင်း ယႃႇၶႂ်ႈထၢမ်ၼႆႉ ၵေႃႈဝႃႈ ပႃးၵူၼ်းႁေႃးၼႃႇ။ ဢၼ်မႄႈႁၢင်ႈမႄႈမၢႆႈၼၼ်ႉလႄႈ မီးၶေႃႈၵႂၢမ်း ဢၼ်မုၼ်ၸဝ်ႈမုၼ်ၸၢင်း ယႃႇၶႂ်ႈထၢမ် ၸဵမ်မၼ်း ၽိတ်းလူတ်ႉၶိူင်ႈၸၢင်ႈမႃး ၵွင်ၽႅၼ်ႇၼႃႇ မႃးၽဵတ်ႉၶွင်ၽႆးမႆႈ ဢၼ်ၶွင်ယႃႈႁူဝ်ၶႆႈၵႅဝ်ႈသီၼႆႉ မၼ်းဝႃႈ ၶဝ်ယင်းသိုဝ်ႉမၼ်းၼႃႇ မၼ်းၼႃႇ ၸီႇဢေႇ မၼ်းၼႆႉ ဢၢပ်ႈပဵၼ်မီးယူႇ ၵေႃႈ 45 မိၼိတ်ႉ ၵေႃႈၵႃႈလႄႈ 45 မိၼိတ်ႉၼႆႉ မၼ်းဝႃႈ တိုၵ်ႉမီးမွၵ်ႈ 5 မိၼိတ်ႉပၢႆပၢႆၵေႃႈလႆႈ။ ၵေႃႈၵႃႈမီးပူႇပၢၼ်းၼႃႇ ၸိူဝ်းမီးပူႇပၢၼ်း ၵေႃႈပူႇပၢၼ်း ပၢၼ်းၵေႃႈ ဢေႇ ပၢၼ်းပူႇၵေႃႈ ပူႇၵေႃႈ ၼႆႉ ပၢၼ်းၵေႃႈ ၶိုၼ်း ဢဝ်ဝႆႉၼႆ ဝႃႈၵေႃႈ တေသူဝႃႈ ၶႄႇၼႆႉ တေမၼ်းတေပေႃးၸႂ်ၵေႃႈ ဢၼ်ၼႆႉ မၼ်းယွၼ်းသူးၼႆႉ ၵေႃႈဝႃႈ တႃႇၵူၼ်းမၼ်း တႃႇၵူၼ်းမၼ်းၼႃႇ ဝႃႈၶဝ်လႆႈၵုသူဝ်ႇၵဵင်ႇၵၼ်ၼႆႉ ထိုင်မၼ်းယွၼ်းသူးယဝ်ႉ လီလီငၢမ်းငၢမ်းၼႆႉ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ၼႆႉ ဢဝ်ငိုၼ်းမႃးမုၼ် သႂ်ႇၶဝ်ႈၵႂႃႇၼႂ်းၵွၵ်းငိုၼ်းၼၼ်ႉၼႆႉ ၶိုၼ်းဢဝ်ၵႂႃႇၵေႃႈဢေႇၶႃႈ။ သွင်ၼႆႉ သင်ဝႃႈႁဝ်းၵႂႃႇၸႂ်ႉတိုဝ်း သိုဝ်ႉၸႂ်ႉၶူဝ်းၶွင် ၵႃႈယႂ်ႇၶၼ်လူင်ၼႆၵေႃႈ ႁဝ်းၵေႃႈယူႇၵိုမ်းမၼ်းလႆႈထူၼ်ႈၸူဝ်ႈ မၼ်းၵေႃႈယူႇၵိုမ်းႁဝ်းလႆႈထူၼ်ႈၸူဝ်ႈ ၵေႃႈထူၼ်ႈၸူဝ်ႈဝႃႈ ထူၼ်ႈၸူဝ်ႈဝႃႈ ႁဝ်းၵႂႃႇႁၢင်ႈၶိူင်ႈတူဝ်ၶၼ်ႇထႃႇႁဝ်းၼႆၵေႃႈ မၼ်းမၼ်ႈၵိုမ်းလႆႈၶၢဝ်းႁိုင် ၸွင်ႇမၼ်ႈၵိုမ်းလႆႈၶၢဝ်းႁိုင် မၼ်ႈၵိုမ်းလႆႈၶၢဝ်းႁိုင် ၵေႃႈဝႃႈ လီဢဝ်ပႄႉၸႂ် လေႃးၽ လီဢဝ်ပႄႉၸႂ်ယၢင်ႇဝႃႈ ပေႃးဢဝ်ပႄႉၸႂ်လေႃးၽၼႆ ႁဝ်းတေႁဵတ်းၵၢၼ်တႃႇၼတၢင်းႁိုင်ဝႃႈ ၸွင်ႇတေပဵၼ်လႆႈ ပဵၼ်လႆႈ တႄႇဝႃႈ မၢႆသွင်ၼႆႉ ပရိၵေႃးၶေႇၼၼႆႉ ႁဝ်းၸႂ်ႉတိုဝ်းဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈယုၵ်ႉယွင်ႈ ယွၼ်ႉပိူဝ်ႈႁင်ၼႆ ပေႃးဝႃႈႁဝ်းၸႂ်ႉတိုဝ်း ႁႂ်ႈမၼ်းပဵၼ် တႃႇၼၽွၼ်းလီ တႃႇၼမုၼ်ၶမ်းၽင် တၢင်းၼႂ်း ၼႂ်းသင်ႇသႃႇၼႆႉ ဢဝ်ၵႂႃႇၸွမ်းႁဝ်းလႆႈ ၸၢတ်ႈၼႃႈ ၵူႈၸၢတ်ႈ ၸၢတ်ႈပၢၼ်ပၢၼ် ပၢၼ်ၵႂႃႇ ၵူႈထႅဝ်ၼိပ်ႉပၢၼ်ႇ ဢၼ်ၼႆႉၵေႃႈယဝ်ႉ ၽြႃးပဵၼ်ၸဝ်ႈၵေႃႈယုၵ်ႉယွင်ႈ ဝႃႈ မၢႆသွင်ၼႆႉ ၸႂ်ႉတိုဝ်းၵၼ်ၵူႈလွင်ႈၼႆႉ ပေႃးႁဝ်းမေႃၸႂ်ႉတိုဝ်းၵေႃႈ မၼ်းတေမီးၽွၼ်းလီ၊ ပေႃးဢမ်ႇမေႃၸႂ်ႉတိုဝ်းၵေႃႈ တေမီးၽွၼ်းလီ မီးၽွၼ်းလီ။ ၵေႃႈၼႆ မၢႆသၢမ် တဵတ်ႉသၼေႇၼ ၼႆႉ ၶူဝ်းၶွင်ဢုတ်ႉၸႃႇ ၸေႇတၼႃႇ ၵႅဝ်ႈသႅင်ငိုၼ်းၶမ်းႁဝ်းၼႆႉ မၼ်းၵပ်းၵၢႆႇလူၺ်ႈၶဵၼ်ႁႃႈလွင်ႈ ၺႃးၶဵၼ်ၶွင်ႈႁႃႈပိူင်ၼႆႉ တင်းၶဵၼ်ႁႃႈပိူင်ၼႆႉ တင်းၶူဝ်းၶွင်ဢုတ်ႉၸႃႇ ၸေႇတၼႃႇ ၵႅဝ်ႈသႅင်ငိုၼ်းၶမ်း မႃႉလၢမ်းလူႉ ၶူဝ်းပၢႆး ၵိူတ်ႇၶႆႈလွင်ႈလၢဝ်းၼႆႉ ၶဵၼ်ႁႃႈယိူင်ႈၼႆႉ ၵပ်းၵၢႆႇၸွမ်းယူႇၵူႈၶၢဝ်း ၸွင်ႇၵပ်းၵၢႆႇၸွမ်းဢႃႈ ၵပ်းၵၢႆႇၸွမ်းဢႃႈ ၵပ်းၵၢႆႇၸွမ်းၵူႈၶၢဝ်း ၼႆႉၵေႃႈ ၶဵၼ်ႁႃႈယိူင်ႈၼၼ်ႉ ပဵၼ်သင်လၢႆ ဢွၼ်ၵၼ်ဝႃႈၸွမ်း ၼမ်ႉတႆးၶုၼ်လႃႉ ၵေႃႈဢမ်ႇႁႃႉ၊ ၼမ်ႉတႆးၶုၼ်လႃႉ ၵေႃႈဢမ်ႇႁႃႉ၊ ၼမ်ႉႁေ ၾႆးႁေ ၶုၼ်ႁေ ၽူႈလၵ်ႉႁေ ၵူၼ်းၵေႃႉဢမ်ႇႁၵ်ႉႁဝ်းၼႆႉ မီးႁႃႈဢၼ်။ ၼႂ်းၵႃႈႁႃႈဢၼ်ၼႆႉ မၢႆၼိုင်ႈ ၼမ်ႉ။ ၼမ်ႉမၼ်းဝႃႈၼႆ သင်ဝႃႈ မၼ်းၽူၼ်တူၵ်းၼမ်ၼႆ ၼမ်ႉၼွင်း ၼမ်ႉထူမ်ႈမႃး မႃးထူမ်ႈ တိုၵ်ႉႁႆႈလွၵ်းၼႃးႁဝ်း ဢေႃႈ တိုၵ်ႉႁႆႈလွၵ်းၼႃး ၸဝ်ႈၼႆႉ မၼ်းပဵၼ်ၵေႃႉႁူႉၵိၼ်ႁူႉလူႇ မၼ်းမိူဝ်းယူႇတီႈၵၢၼ်တီႈၵျွင်းႁေ ႁဵတ်းၵၢၼ်တြႃး ဝိပသ်သၼႃႇ ၵမ်သိတ်ႉၵမ်ထမ်းသေႇသေႇ ၼႆၵေႃႈ တေမႃးထူမ်ႈ ၸူဝ်ႈၵျႃႉၼႆႉ ယွမ်းၵၼ်တူၺ်း ၼႆ ၸွင်ႇတွၼ်ႈဝႆႉၵေႃႈ တွၼ်ႈဝႆႉၵေႃႈ ထူမ်ႈပႅတ်ႈ မၢင်ၵေႃႉၼႆႉ ဝႆႉၵႂႃႇပႅတ်ႈ တၢင်းတိုၵ်းတၢင်းသူၼ် မၢင်ၵေႃႉၵေႃႈ ၼမ်ႉလူင်ယႂ်ႇမႃးထူမ်ႈ ၼႂ်းဝၢၼ်ႈၼႂ်းသူၼ်ၼႆႉ ပႃးႁိူၼ်းပႃးယေးၵႂႃႇ ၸိူဝ်းၼႆႉၵေႃႈ ၸွင်ႇမီးဢႃႈ မီးဢႃႈ။ ၶူဝ်းၶွင်ဢုတ်ႉၸႃႇ ယႂ်ႇၼႃႇ ၵႅဝ်ႈသႅင်ငိုၼ်းၶမ်း ပႃးလႃးလူႉ ပၢႆးၽိဝ်တၼ်းသဝ်းၼၼ်ႉ ၶူဝ်းၶွင်ႁဝ်းၼိုင်ႈၶိုင်ႈ ၶူဝ်းၶွင်ၶဵၼ်ၼိုင်ႈၶိုင်ႈ ၼႆႉ ၸွင်ႇမႅၼ်ႈၼႃႇ မႅၼ်ႈ။ ၵေႃႈၼႆ မၢႆသွင် ၾႆးဝႃႈ ၾႆးၼႆႉၵေႃႈ တွၼ်ႈၼၼ်ႉ သင်ဝႃႈမၼ်းမႆႈမႃးၼႆ ၸွင်ႇမၼ်းမႆႈၶိုၼ်းႁၢင်ႈ မႆႈၶိုၼ်းႁၢင်ႈ ဢၼ်မၼ်းမႆႈၸိုင် မၼ်းမႆႈမႃးၵႂႃႇသဵင်ႈသဵင်ႈ ဝႆႉၶိုၼ်းၽဝ်မၼ်းဝႆႉ ၸွင်ႇၸႂ်ႈ ၸႂ်ႈ။ ၵေႃႈၼႆ မၢႆသၢမ်မႃး ၶုၼ်ဝႃႈ ယၢင်ႇၵေႃႈ ၶုၼ် ဢၼ်ၼၼ်ႉၵေႃႈ လၢတ်ႈထိုင်ၶုၼ်ၼႆႉ ၸဝ်ႈၵဝ်ႇ ၸဝ်ႈလႆႈမႃး ရႃႇၸၵႃးသိုဝ်ႈ မၼ်းဝႃႈဝႆႉ သႃႇသၼႃႇတူၵ်းၶိုၼ်ႈၵၢင် ၵူၼ်းဢမ်ႇႁူမ်ႇႁႃလႆႈမီးလဝ်ႈ ၵူၼ်းႁူမ်ႇႁႃပဵၼ်မဵဝ်းလဵဝ်ၵေႃႈ ဢမ်ႇႁူႉ။ ႁွင်ႉဝႃႈ သႃႇသၼႃႇတူၵ်းၶိုၼ်ႈၵၢင် ၵူၼ်းဢမ်ႇႁူမ်ႇႁႃလႆႈမီးလဝ်ႈ ၵူၼ်းၶီႈမဝ်းပဵၼ်ၶုၼ်။ ၵူၼ်းၶီႈမဝ်းပဵၼ်ႁႃၵေႃႈ ၵူၼ်းၶီႈမဝ်းပဵၼ်ၶုၼ်။ ဢၼ်ၵေႃႈပဵၼ်ၶုၼ်ၼၼ်ႉ ၶဝ်မဝ်းႁဝ်ႇ မဝ်းဢႃႇၼႃႇ ဢမ်ႇၼၼ် မဝ်းငိုၼ်း မဝ်းၶမ်း မဝ်းလွၵ်ႇ မဝ်းယႃႈ မဝ်းမေး ၼႆဝႃႈၼႆ ပိူၼ်ႈဝႃႈ ၶဝ်လႆႈဝႃႈၼႃႇ မႄႈလၢတ်ႈၼႆၶႃႈ မႄႈလၢတ်ႈၼႆ ပိူၼ်ႈဝႃႈၼႆၼေႃႈ။ ၵူၼ်းၶီႈမဝ်းပဵၼ်ၶုၼ် ၵူၼ်းမီးမုၼ်တုၵ်ႉၶ ၵူၼ်းမီးမုၼ်ၼႆႉဝႃႈ ၵူၼ်းမီးမုၼ်တုၵ်ႉၶ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆႉ ၸဝ်ႈၵၢင်သိုဝ်ႈဝႃႈဝႆႉ ၵူၼ်းႁဵတ်းၵျႃႉသမ်ႉၼႆႉၼႃႇ သမ်ႉၽၢၼ်မၼ်း ပဵၼ်ၸိူင်ႉႁိုဝ်ၼႆ မၼ်းၸိူင်ႉႁိုဝ်ဝႃႈ ၸိူဝ်းႁဝ်းတေမီးငိုၼ်းၼႆႉ ႁဝ်းလူဝ်ႇငိုၼ်း 500,000 ႁဝ်းၵေႃႈမီးငိုၼ်း 500,000 ယွၼ်းငိုၼ်းပိူၼ်ႈလႆႈလႆႈ ၵေႃႈပိူၼ်ႈပၼ်ႁဝ်း တေလႆႈငိုၼ်း 500,000 ၼၼ်ႉ ၸဝ်ႈၵဝ်ႇလႆႈၶတ်းၸႂ်ႁႃ ၵေႃႈလႆႈၶႂ်ႈယႂ်ႇ ၸႂ်ႈၸႂ်ႈ ႁႃ လႆႈၶႂ်ႈယႂ်ႇ ငိုၼ်း 500,000 မႃးတႄႇ ဢၼ်လႃႉသႅၼ် ၵႃႈသႅၼ်ၽၢႆၼႆႉ မီးမႃးၼမ် မီးမႃးလႆႈ သင်ၼႆၶူဝ်းၼႆႉ မီးမႃးၼမ် မီးမႃးလႆႈ ၶိုၼ်းတႄႇၵၼ် ၵုမ်ႇၵႃႉၵႃႉၶၢႆ မႃးသိုဝ်ႉလူတ်ႉသိုဝ်ႉၵႃး သိုဝ်ႉလူတ်ႉသိုဝ်ႉၵႃးယဝ်ႉ ၵေႃႈၸဝ်ႈၵဝ်ႇဢဝ်ၶႂ်ႈ ငိုၼ်းၶဝ်ႈၼမ် မီးၼႆၵေႃႈ ႁႃၵႃႉႁႃၶၢႆ ဝၢၼ်ႈလႂ်မိူင်းလႂ် ၵေႃႈၼႆ ၵႃႉၸဝ်ႈၵဝ်ႇၵႂႃႇသိုဝ်ႉၼၼ်ႉၼႆၵေႃႈ ၵႂႃႇယွၼ်းပိူၼ်ႈလၢႆလၢႆ ၸွင်ႇလႆႈ ငိုၼ်းၵေႃႈပဵၼ်ငိုၼ်းၸဝ်ႈၵဝ်ႇႁႃ ၵႃႉၵေႃႈပဵၼ်ၵႃႉၸဝ်ႈၵဝ်ႇသိုဝ်ႉ ၵေႃႈၼႆ တႃႇတေသိုဝ်ႉၶုၼ်ၼႆၵေႃႈ ၶုၼ်ၵႃႉတၢင်းၶၢႆတင်းသဵင်ႈၼၼ်ႉၼႆၵေႃႈ ၵႂႃႇယွၼ်းပိူၼ်ႈလၢႆလၢႆ ၵေႃႈပိူၼ်ႈၵၼ်ၼေႃႈ ၸွင်ႇၸႂ်ႈ ၸႂ်ႈ လႆႈဢဝ်ငိုၼ်းၽလၢင်းၸဝ်ႈၵဝ်ႇ ႁႅင်းၸဝ်ႈၵဝ်ႇႁႃ ၵႂႃႇလႅၵ်ႈဢွၵ်ႇမႃး ထိုင်ဝႃႈႁဝ်းတၢင်ႇၵေႃႈပဵၼ် ပိၵ်ႉၵႂႃႇၵေႃႈလႆႈ ဢူဝ်ႈ ဢူဝ်း တေၵႂႃႇၵႃႉဝႃႈလႆႈ မိူင်းၼိူဝ်ႁဝ်းၵေႃႈ ဢွၵ်ႇဝၢၼ်ႈဢွၵ်ႇဝဵင်းႁဝ်းၵႂႃႇ ပၼ်ႇၺႃႇလႆႈ ပၼ်ႇၺႃႇဢၼ်လႂ်ၵေႃႈ မႅၼ်ႈမေႃၵေႃႈလႆႈ ၸိူဝ်းၼၼ်ႉၸွင်ႇမီးယၢင်ႇၼႆႉ ပေႃးတၢၼ်ႇၼမ်ၼႃႇ ပေႃးပၼ် 50,000 ႁဝ်းပၼ်ဝႆႉၵႂႃႇ ႁဝ်းမႃးၼႆႉ ၵႃႈလႆႈပၼ်ဢဝ် ပေႃးပၼ်ၸွင်ႇၵႂႃႇလႆႈ ၵႂႃႇလႆႈ မၼ်းၼႆႉ မၼ်းၵေႃႈ မၼ်းၵေႃႈ ဢူဝ်း ၵႂႃႇသဵင်ႈ ပဵၼ်ၸိူင်ႉၼၼ်ဝႃႈ ၵူၼ်းႁဵတ်းၵျႃႉမႃးၼႆႉ ႁဝ်းႁႃႁင်းၵူၺ်း ၶွင်ႁင်းၵူၺ်း သမ်ႉလႆႈႁႃပၼ်ပိူၼ်ႈၼႆၼႆႉ ၵူၼ်းႁဵတ်းၵျႃႉ မၼ်းတေယွမ်းၵၼ် မၼ်းယွမ်းၼၼ်ႉတိၵ်းတိၵ်းၼႆႉ ၸွင်ႇႁႃမႅၼ်ႈၼႃႇ။ ၵူၼ်းႁဵတ်းၵျႃႉသမ်ႉၽၢၼ် ၵူၼ်းႁဵတ်းၵၢၼ်သမ်ႉမီးဝႃႈ ၵူၼ်းႁဵတ်းၵၢၼ်သမ်ႉပဵၼ်ၼၼ်ၶႃႈ။ ပေႃးဝႃႈမီးၶိုၼ်းမႃးယဝ်ႉ မၼ်းၸိူဝ်းၵေႃႈ ပဵၼ်ဢဝ်တင်းမူႇ တိုင်ႈ ၶဝ်ၼႆႉ ဢဝ်ၸွမ်းၵၢၼ်တၢင်းၵေႃႈ ၼႆႉ မၼ်းသႂ်ႇႁႃၼေႃႈ မႃးႁႃႁဵတ်းၼႆႉၵေႃႈ ၵႃႈလႆႈၵၢၼ်မၼ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ ႁဵတ်းၵၢၼ်ၼၼ်ႉ ႁဵတ်းၵၢၼ်ၼၼ်ႉ ၵူၼ်းႁဵတ်းၵၢၼ်သမ်ႉမီး ၵူၼ်းမေႃလၢတ်ႈၵႂၢမ်း ၸီးႁူပိူၼ်ႈ ၵူၼ်းမေႃလၢတ်ႈၵႂၢမ်းၼႆႉၶႃႈ ၸီးႁူပိူၼ်ႈ ၵႃႈၶဝ်ၶႂ်ႈမေႃလၢတ်ႈ ပိူၼ်ႈပဵၼ်ပၼ်ငိုၼ်းၼႆၶဝ် တိုၵ်ႉဢဝ်ၵႂၢမ်းမၼ်းဝၢၼ်ယူႇ။ မေႃလၢတ်ႈၵၼ်ၵေႃႈ ယင်းၶတ်းယူႇ။ ၵူၼ်းမေႃလၢတ်ႈၵႂၢမ်း ၸီးႁူပိူၼ်ႈ ဢၢႆႈငိူဝ်ႈသိူၼ်ႈလဵၼ်ႈလီဝႃႈၶႃႈ။ ဢၢႆႈငိူဝ်ႈသိူၼ်ႈၼႆႉ လဵၼ်ႈလီဝႃႈ။ မၼ်းပွင်ႇဝႃႈၸိူင်ႉႁိုဝ်ၼႆ ၼမ်ႉၵတ်ႉၼမ်ႉၶႅၼ်ႇၸဝ်ႈၵဝ်ႇမီး တေဢဝ်ၸႂ်ႉ မိူၼ်ၸိူင်ႉၼင်ႇ ၵွၵ်းၼႆႉ ပဵၼ်ၵွၵ်းၶဝ်ၼႆႉ ၵွၵ်းၶၢဝ်ဢႃႈ ၵွၵ်းလမ်ဢႃႈ ပဵၼ်ၵွၵ်းၶၢဝ် ၶဝ်ဝႃႈၵွၵ်းဢၼ်ၼႆႉ ၵွၵ်းလမ်ဢၼ်ၼႆႉ ႁႃႉ မၼ်းၸႂ်ႈၼေႃႈ ၵွၵ်းလမ်ၵွၵ်းၼွမ်းၼႆႉ ႁဝ်းႁူႉယူႇ မၼ်းပဵၼ်ၵွၵ်းၶၢဝ် ၸွင်ႇႁူႉဝႃႈ ႁူႉဝႃႈ ၵူၺ်းၵႃႈ ပေႃးၶႂ်ႈပဵၼ်လီၼႆ ႁဵတ်းႁႂ်ႈမၼ်းသိူဝ်ႇမႃး ဢူဝ်း လမ်ၼႆႉၶႃႈ လႆႈႁူႉလမ်ၵွၵ်းၼွမ်း လမ်ၵိုမ်း လႆႈဝႃႈၼႆ ၸွမ်းၶဝ်ၼႆၼႃႇ ႁႂ်ႈမၼ်းသိူဝ်ႇပဵၼ်လီၵေႃႈ လႆႈဢဝ်ၶဝ်မႃးသဵင်ႈသဵင်ႈ ပေႃးဢဝ်ၶဝ်မႃးသဵင်ႈသဵင်ႈၼႆ ၶႂ်ႈၵႃႉမႃး ၶႂ်ႈယူႇၸိူင်ႉႁိုဝ်ယူႇ ၶႂ်ႈႁဵတ်းၸိူင်ႉႁိုဝ်ႁဵတ်း မၼ်းပဵၼ်ၼင်ႇၼၼ်။ ဝႃႈ ဢၢႆႈငိူဝ်ႈသိူၼ်ႈပဵၼ်လီ ၵူၼ်းႁူဝ်ၽႃႉၵူဝ်ၽီလိူင်ႇ ၽူႈဢုပ်ႉပိူင်ႇလႅၼ်ငိုၼ်း ၽူႈဢုပ်ႉပိူင်ႇၼႆႉဝႃႈ ၽူႈဢုပ်ႉပိူင်ႇလႅၼ်ငိုၼ်း ၵၢင်ဝၼ်းၶဝ်ႁဵတ်းၵၢင်ၶိုၼ်း မႃးလႅၼ်ငိုၼ်းဢဝ်ၶွင်လၢႆပိူၼ်ႈ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ ဢၢႆႈငိူဝ်ႈသိူၼ်ႈၼႆႉ ၸဝ်ႈၵႃႈသိူၼ်ႈဝႃႈဝႆႉ ၸဝ်ႈဝႃႈၼႆၼႃႇ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ ၵၢပ်ႈၵူၼ်းထဝ်ႈပဵၼ်တပႄး ၵူၼ်းထဝ်ႈပဵၼ်ၼႃႇ သႃႇမီး 20-30 ၼႆႉၵေႃႈ ယဝ်ႉၵေႃႈ မီးယၢင်ႇမႃးၶိုၼ်းၵေႃႈ ဢေႃႈၶႃႈ ၸႂ်ႈ ၸႂ်ႈ ၵၢပ်ႈၵူၼ်းထဝ်ႈပဵၼ်တပႄး ၵၢပ်ႈၵူၼ်းဢဝ်မေးၼမ်ဢႃႈ ၵၢပ်ႈၵူၼ်းၼႆႉ ဢူဝ်ႈ ဢဝ်ၼမ်ၼမ် ၸိူဝ်းၼႆႉ မီးၶွင်ႁူႉတွင်း ႁဵတ်းၼႆဝႃႈ ယဝ်ႉၵေႃႈ ဢဝ်ၼၼ်ႉ ၵၢပ်ႈၵူၼ်းၸႂ် ၵၢပ်ႈၵူၼ်းဢဝ်မေးၼမ် ၵၢပ်ႈၵူၼ်းၸႂ်လမ်ငၢႆႈ ၵၢပ်ႈၵူၼ်းၼႆႉဝႃႈ ဢၼ်ၸႂ်လမ်ငၢႆႈၼႆႉ သမ်ႉပဵၼ်တႆးၼႆႉ ပဵၼ်ၽႂ်ဝႆႉ ဢူဝ်ႈ ပီႈၼွင်ႉတႆးၼႆႉ ဝႆႉၸႂ်လမ်ၼႆႉ ၸႂ်လမ်ၵၼ်ၼႆႉ တေႃႇတၢႆ တၢႆႁူမ်ႈႁႃၵၼ် ႁူမ်ႈၸႂ်လမ်တေႃႇၵၼ်ၼႆႉ တႆးလႄႈ တၢင်းယၢင်းၶဝ် ပေႃးပဵၼ်ပိူၼ်ႈဝႆႉ ႁႂ်ႈမႄႈလွင်ႈလွင်ႈ ႁႂ်ႈၶတ်းသဵင် ပေႃးပဵၼ်တႆးတေႃႇတႆးဝႆႉၼႆ ဢႃးလူဝ်း တေယိၼ်းမၼ်းဢႃႈ တေတၢင်ႇမႃးၶိုၼ်းသိုဝ်ႈယူႇ။ ယဝ်ႉၵေႃႈ ၼႂ်းၵေႃႉၵၼ်ၺႃး တႃႇၸဝ်ႈၶိူဝ်းပုၼ်ႉၼႆႉ သိူဝ်ၼၼ်ႉ ဢဝ်ယဵၼ်းပဵၼ်ယဵၼ်လႄႈၼေႃႈ။ ႁႂ်ႈဢဝ်မဵဝ်းဢဝ်ၼႃႈဢွၵ်ႇႁေဢိတ်း ၼႆႉၸွင်ႇတေပဵၼ်ၼႃႇ တေပဵၼ် ၵၢပ်ႈၵူၼ်းၸႂ်လမ်ငၢႆႈ ၵၢပ်ႈၵူၼ်းလႆႈပၢႆႈၼီ ၵၢပ်ႈၵူၼ်းလႆႈႁႅင်းဝႃႈ ဝႃႈတႃႇၵၢပ်ႈဝႃႈ ဝႃႈၼၼ်ႉပဵၼ်ၼႆ ဝႃႈၼၼ်ႉၺႃးၽေးၶဝ် ဝႃႈၼၼ်ႉပဵၼ်ၼၼ်ၼႃႇ ဝႃႈၼႆ ထုၵ်ႇႁဵတ်းၼၼ်ႁဵတ်းၼႆ ဝႃႈလႆႈပၢႆႈၼီ ၵိၼ်ၸွင်ႇမီးၼႃႇၼႆႉ ၵၢပ်ႈၵူၼ်းလႆႈပၢႆႈၼီ ၵၢပ်ႈၵူၼ်းလႆႈၶီငဝ်ႈၵူႈၽၢႆႇ ၵၢပ်ႈၵူၼ်းလႆႈႁႅင်းဝႃႈ ၵၢပ်ႈၵူၼ်းလႆႈၶီငဝ်ႈၵူႈၽၢႆႇ ၵႂၢမ်းဝႃႈ ဢူဝ်း သတ်းဢၼ် တၢင်းၼၼ်ႉမႃးဝႃႈ သတ်းဢၼ်တၢင်းၼႆႉမႃးဝႃႈၼႆ ၸိူင်ႉၵေႃႈ ႁဝ်းၵေႃႈ သတဵင်းမွင်ဝႃႈ မူႇၸုမ်းမၼ်းၶဝ် တၢင်းၽၢႆႇၼႆႉ ၼၼ်ႉၶဝ်ၸဝ်ႈ ၵူၼ်းလီၵေႃႈ ၼၼ်ႉၸဝ်ႈပဵၼ်သတ်းမူတ်းယဝ်ႉၼႆႉ ၶဝ်မႃးပဵၼ်ၵူႈသိူဝ်ဝႃႈ ၵူႈသိူဝ်ဝႃႈ ၼႃႈၵႃးဝႃႈ သၢမ်သီႇဝႃႈ သၢမ်သီႇမႃးလၢႆ ၵေႃႈပဵၼ်သတ်းလၢႆလၢႆၵေႃႈၼၼ်ႉၼႃႇ မႅၼ်ႈၼႃႇ မႅၼ်ႈၼႃႇ ပေႃးဝႃႈႁဝ်းပႆႇ ပေႃးပႆႇၼႆ ပႆႇၼၼ်ႉၼႃႇ ပဵၼ်ၸၢင်ႈႁဝ်းလူဝ်ႇ ပေႃးဝႃႈႁဝ်းပႆႇၼႆႉ ပႆႇၼၼ်ႉ ပႆႇၼႆႉ ပဵၼ်ၸၢင်ႈႁဝ်းလူဝ်ႇလႄႈ လႆႈၶီငဝ်ႈဝႃႈ လႆႈၶီငဝ်ႈဝႃႈ မႃးၵႃႈၸဝ်ႈၵႃႈသိုဝ်ႈဝႃႈဝႆႉ ပေႃးၼၼ် မၼ်းႁၼ်သိုဝ်ႈၼႃႈသိုဝ်ႈတႃ တႅမ်ႈဝႆႉ ၸွင်ႇၸႂ်ႈ ၸႂ်ႈ ၶဝ်ၵေႃႈပၼ်ႁဝ်းၼႆႉလီလီ ၵၢပ်ႈၵူၼ်းလႆႈၶီငဝ်ႈၵူႈၽၢႆႇ ၵၢပ်ႈၵူၼ်းၸၢႆႇၶႅပ်းၸေႈ ၵၢပ်ႈၵူၼ်းၼႆႉဝႃႈ ႁဝ်းၸၢႆႇငိုၼ်းၼႆႉ ၶႅပ်းၸေႈၼႆႉ ၸႂ်ႈၶႅပ်းတွင်း ၸွင်ႇၸႂ်ႈ ၸႂ်ႈ ၵၢပ်ႈၵူၼ်းၸၢႆႇၶႅပ်းၸေႈၼႆႉ မၼ်းယၢပ်ႇလီလီ ၵေႃႈၼႆႉ ဝႃႈဝႆႉႁိုဝ် ၸိူင်ႉၼႆ ၶႅပ်းၵေႃႉၼိုင်ႈ ၵၢပ်ႈတူဝ်မႄႈ ႁႃလဵင်ႉတူဝ်ပေႃႈ မၢင်တီႈၼႆႉ ၼၢင်းယိင်းၼႆႉ ႁႃၼိဝ်ႉတၢင်းၼိုင်ႈ လႆႈၼႆႉၵေႃႈ မီးဢႃႈ မီးဢႃႈ။ လႆႈႁႃၼိဝ်ႉ ၶဝ်ႈဝၼ်းသၢမ်ၼႆႉၵေႃႈ သမ်ႉလႆႈပၼ်ပႃးၵႃႈယၢဝ်း ဝၼ်းသွင်ၼႆႉ သၢမ်ၼႆႉ။ ၵၢပ်ႈၵူၼ်းသၼ်ၵႅပ်ႉသေ ၵၢပ်ႈၽူႈမႄႈ ဢၼ်ၼႆႉ ၽူႈၵေႃႉ ၵၢပ်ႈၵူၼ်းလုၵ်ႉလႅမ်ႇ ယေႃႈပဵင်းလိၼ်ၼေႃႈ။ ၵၢပ်ႈၵူၼ်းၼႆႉဝႃႈ ၵၢပ်ႈၵူၼ်းလုၵ်ႉလႅမ်ႇ ယေႃႈပဵင်းလိၼ် ယွၼ်ႉသင်ၼႆ ပီႈၼွင်ႉတႆးႁဝ်း လွင်ႈဢၼ်ႁဝ်း ဢမ်ႇဢဝ်ၵၼ်ဝႃႈ ဢမ်ႇပႃးၵၼ်ပဵၼ်ၼႆႉ ထီႉၼိုင်ႈၼေႃႈ။ ၸွင်ႇၸႂ်ႈ ၸႂ်ႈ။ ဢဝ်ၵၼ်ဝႃႈ ဢမ်ႇပႃးၵၼ်ပဵၼ် မိူင်းတႆးႁဝ်း မိူဝ်ႈတၢင်းၵူၼ်းမႃး မွၵ်ႈ 5-6 ပီၼႆႉ ဢၼ်ၼၼ်ႉၼႆႉမီး ဢၼ်ၼၼ်ႉၼႆႉ လႆႈထၢမ်မႃး မိူဝ်ႈၶိုၼ်းၵႃႈ 2-3 ပီၼႆႉလႄႈ ယဝ်ႉ ပေႃးဝႃႈမီးၶၢဝ်ႇဢၼ်ဢမ်ႇလီၵေႃႈၼႆ ဢဝ်ဝႆႉၸွတ်ႇ ဢၼ်ဝႃႈၼၼ်ႉၼႆႉ ၵေႃႉၼၼ်ႉႁဵတ်းၼၼ်ၼႃႇ ၵေႃႉၼႆႉႁဵတ်းၼႆဝႃႈ မၢင်ၸိူဝ်းၼႆႉ ဢၼ်လူဝ်ႇမၼ်းၵႆႉၼႃႇ ဢမ်ႇၶၢမ်ႇၵိၼ်ၶဝ်ႈ ႁႂ်ႈၶိုၼ်ႈႁိူၼ်း ယွၼ်ႉ မၢင်ၸိူဝ်းၼႆႉ ၵႂႃႇသိုဝ်ႉၵၢၼ်မၼ်း တၼ်းၵႂႃႇသိုဝ်ႉဢဝ် ဢၼ်ၵႂႃႇၼႃႇ ၵႂႃႇသႅင်ႇၼိုင်ႈ ယဝ်ႉသႅင်ႇၼိုင်ႈ သႅင်ႇၼိုင်ႈ ယဝ်ႉသႅင်ႇၼိုင်ႈ ဢလူဝ်း ဝႆႈၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ယွမ်းလႄႈၼႆ ၸွင်ႇႁေႃးဝႃႈ ႁေႃးဝႃႈ ယွမ်း ႁေႃးဢမ်ႇၸွမ်း ဢမ်ႇၸွမ်းၼႆ ဢၼ်ႁဝ်းလႆႈသႄႉၼႄၵၼ် ဢၼ်ၼႆႉ ထီႉၼိုင်ႈ သင်ဝႃႈႁဝ်းဢမ်ႇသႄႉၼႄၵၼ်ၼႆ ပီႈၼွင်ႉတႆး ၸွင်ႇတေၶိုၼ်ႈယႂ်ႇလႆႈ။ မၼ်းတေပဵၼ်တႆးၶိူဝ်းပူဝႆႉ ပဵၼ်တႆးၶိူဝ်းဝႆႉ ၶိူဝ်းပူၼႆႉ ပေႃးဝႃႈပူၼႆႉ ပေႃးၶဝ်တေၶိုၼ်ႈၼႆ မၼ်းလူင်တေၵူၼ်းလူင်ၶိုၼ်ႈယိုၼ်းလူင်း လူင်တေၵူၼ်းလူင်ၸၼ်လူင်း ၵူၼ်းလႂ်ၵေႃႈ ၶိုၼ်ႈယိုၼ်းယွင်ႈၵၼ်။ ႁဝ်းၵေႃႈ သင်ဝႃႈႁဝ်းဢမ်ႇယိုၼ်းယွင်ႈၵၼ်ၼႆ တၢင်းၶိုၼ်ႈယႂ်ႇၵၼ်ၼေႃႈ ၸွင်ႇတေမီး မီး ပီမၢၼ်ႈတႆးမႃး ႁႃးၶိူင်ႈႁၢင်ႈၽၢင်ၼႆႉ ၶိုၼ်ႈၼိူဝ်ၶူင်သႄႉၶွင်မႃးတူၺ်း ၶူဝ်းတႆးမႂ်ႇ သဵင်ႈၼႆႉ လိူင်ႇယၢတ်ႇယၢတ်ႇ ၵေႃႉလႂ်ၵေႃႈ လီယူႇလီတူၺ်း ယဝ်ႉ ၼႂ်းၵႂၢမ်းမၼ်းသႂ်ႇ သမ်ႉဢဝ်ဢီႈသင်ဝႆႉ ပေႃးဢမ်ႇၸႂ်ႈလႄႈၵေႃႈ ပီႈႁႃႉ၊ ပေႃးဢမ်ႇၸႂ်ႈပီႈႁႃႉၵေႃႈ ယႃႈမႃႉ၊ ပေႃးဢမ်ႇယႃႈမႃႉၵေႃႈ ယႃႈၽိူၵ်ႇ၊ ပေႃးဢမ်ႇယႃႈၽိူၵ်ႇၵေႃႈ ၶႃႈၶူး။ သမ်ႉၶိုၼ်ႈၵႂႃႇႁွင်ႉၵႂၢမ်းဢီႈသင် ၶဝ်ၸႂ်ၵႂႃႇႁွင်ႉၵႂၢမ်း ဢၼ်ၸႂ်ႈတီႈသဵင်တႅမ်ႈဝႆႉ မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢဵၼ်ဢၢၼ်းၶိုၼ်ႈယႂ်ႇ မိူင်းတႆး ယႃႇႁႂ်ႈႁၢႆတၢႆ မိူင်းတႆး ယႃႇႁႂ်ႈႁၢႆႁၢႆ ၶၢမ်ႇၸႂ် ထိုင်မႃးလုၵ်ႈလၢၼ် ႁဵတ်းႁႂ်ႈလႆႈလႅတ်ႇၶိုၼ်ႈဢူၼ်ႈလိူၼ်ၼႆဝႃႈ ႁဵတ်းႁႂ်ႈလႆႈလႅတ်ႇၶိုၼ်ႈဢူၼ်ႈလိူၼ်ၼႆ ဢၼ်ၵိၼ်ယဝ်ႉၵိၼ်ယဝ်ႉ မၼ်းတေႁိုဝ်ပူၼ်ႉပိူၼ်ႈၼႃႇ မၼ်းတေပူၼ်ႉလႄႈ ပူၼ်ႉလႄႈ ၵႃႈၶဝ်ႁွင်ႉၶၢမ်ႇၸႂ်ဝႃႈ မႂ်ႇသုင် ႁွင်ႉမိူဝ်ႈၵုင်ႇသတိၼၼ်ႉၵေႃႈ မၼ်းပေႃးတၢႆၵေႃႈ မၼ်းၶိုၼ်ႈၵႂႃႇ ၸႂ်ႈ ၸႂ်ႈ ပေႃးဝႃႈၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ တေလႆႈမႄးတီႈၸႂ်ႁဝ်း တေလႆႈမႄးတီႈၼႂ်းႁဝ်း တေလႆႈႁွင်ႉဝႃႈ တေလႆႈမႄးတီႈၸႂ် မႃႇၼ ၸွင်ႇလီဝႆႉ လီဝႆႉ ဢိတ်ႉသ မၸ်ႉသရိယ ၸွင်ႇလီဝႆႉ လီဝႆႉ ယႃႇပေဝႆႉၸႂ် ဢိတ်ႉသ မၸ်ႉသရိယ ပေဝႆႉမႃႇၼ။ ပေႃးဝႃႈႁဝ်းဝႆႉမႃႇၼတေႃႇၵၼ် ဢၼ်ႁဝ်းၼႆႉ မၼ်းတေႁၢင်ႇၵႆၵၼ်ၵႂႃႇတိၵ်းတိၵ်း တေႁၢင်ႇၵႂႃႇတိၵ်းတိၵ်း တေႁၢင်ႇၵႆၵၼ်ၵႂႃႇတိၵ်းတိၵ်းၼႆ ၸင်ႇဝႃႈ ပေႃးဝႃႈၶႂ်ႈပဵၼ်ၵၢၼ်ၵူၼ်းတူၵ်းတႅမ်ႇယွတ်ႈပဵင်းလိၼ်ၼႆၵေႃႈ လူဝ်ႇလႆႈမႄးတီႈတူဝ်ၸႂ်ႁဝ်းယဝ်ႉ လူဝ်ႇလႆႈမႄးတီႈၸႂ်ႁဝ်းယဝ်ႉ။ လႆႈၼႆဝႃႈလႄႈ ၶဝ်ႈၼဵဝ်ဝႃႈ ၶဝ်ႈၸဝ်ႈဝႃႈ မိူဝ်ႈလဵဝ်မၼ်းၼဵဝ်မၼ်းယၢႆႈ တီႈၶိုၼ်းမီးႁဵတ်းႁႂ်ႈမၼ်းၼဵဝ်ၼဵဝ် ၸွင်ႇၸႂ်ႈ ၸႂ်ႈ။ ပေႃးဝႃႈႁဝ်းပဵၼ်ၼမ်ႉၼိုင်ႈၸႂ်လဵဝ် လႆႈၶဝ်ႈၼဵဝ်ၼမ်ႉၼိုင်ႈၸႂ်လဵဝ် ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပႃးၵၼ်ဢုၼ်ႇ ၼမ်ႉၶုၼ်ႇပႃးၵၼ်သႂ် တေၵတ်းယဵၼ်ၸႂ် ၵတ်းယဵၼ်ၸႂ် ၵတ်းယဵၼ်ၸႂ် ၼႆႉ ၸဝ်ႈၵၢၼ်သိုပ်ႇဝႃႈဝႆႉၼႃႇ။ ၸဝ်ႈဝႃႈ ၽြႃးပဵၼ်ၸဝ်ႈၵေႃႈဝႃႈ သမၼ်ႇၵႃႇၼႃႇ တပေႃးသုၶေႃး ၼႆႉ ပေႃးဝႃႈ ၽွမ်ႉသဵင်ပဵင်းပၢင်ႇၵၼ်ၼႆႉ တိုၼ်းမီးတၢင်းၵတ်းယဵၼ်ၸႂ် ၼႆႉ ၽြႃးပဵၼ်ၸဝ်ႈၵေႃႈၼႆႉ ၸွင်ႇမေႃဝႃႈၼေႃႈ။ ၵွပ်ႈၼႆ ၵၢပ်ႈၵူၼ်းလုၵ်ႈယႅမ်ႇယေႃႈၽိူၵ်ႇလိၼ် ၵၢပ်ႈၵူၼ်းမီးသိၼ်ၵိၼ်မိူင်း ၵၢပ်ႈၵူၼ်းလိူင်ႇသွၵ်ႈတႂ်ႈသွၵ်ႈၼိူဝ် ဝႃႈၵၢပ်ႈၵၼ်လိူဝ်ၼႆႉ ၵၢပ်ႈၵူၼ်းလိူင်ႇႁႅင်ႇဝႃႈ သွၵ်ႈတႂ်ႈသွၵ်ႈၼိူဝ် ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း တေလႆႈလူၼ်ႉႁႃဝၼ်းၶိုၼ်းယဝ်ႉၼႆ ၸဝ်ႈၵၢင်သိူဝ်မၼ်းဝႃႈဝႆႉၸိူင်ႉၼႆ။ လုၵ်ႉတီႈၶုၼ်ၼႆႉ ၵႂႃႇ။ ၵေႃႈလႆႈဢဝ်ၶိုၼ်းမႃး ၵုမ်ႇႁႅင်းမၼ်း ၶဵၼ်ႁဝ်း ဢၼ်ဝႃႈၶုၼ်ၼႆႉၵေႃႈ မၼ်းပႃးၵႂႃႇ သွင်ပႃး သၢမ်ပႃး ယွၼ်ႉၼၼ်ၼႆႉ ၶူဝ်းၶွင်ဢုတ်ႉၸႃႇႁဝ်းၼႆႉ ၶဝ်ၶႂ်ႈယွၼ်းၵႂႃႇၵေႃႈ ၶဝ်ယွၼ်း ၶဝ်ၶႂ်ႈႁဵတ်းၵေႃႈ ၶဝ်ႁဵတ်း ၸွင်ႇဝႃႈ ၸွင်ႇႁဝ်းမီးသုၼ်ႇလႆႈသုၼ်ႇပဵၼ် ဝႃႈသင်လီၶဝ် မီး ဝႃႈၼႆၼႃႇ မၢင်တီႈမၢင်တၢင်း တီႈၶႂ်ႈဢွၵ်ႇမႃးၼႆႉၵေႃႈ ပိူၼ်ႈမႃးသိမ်းဢဝ်ၵႂႃႇလႄႈ ၸွင်ႇမီးယဝ်ႉၼႆႉ ဢၼ်ၼႆႉၼႆႉၵေႃႈ မၼ်းပဵၼ်ၶဵၼ်ၶူဝ်းၶွင်ဢုတ်ႉၸႃႇ ရတၼႃႇ ၵဵဝ်ႇသႅင်ႁဝ်း ၼိုင်ႈၶိုင်ႈယဝ်ႉ ၼႆၸင်ႇဝႃႈ ပျႅတ်ႉသမေႇၼ လွင်ႈမူတ်းသဵင်ႈသၢမ်ပိူင်ၼႆႉ မၼ်းပႃးဝႃႈ ဢၼ်ယွၼ်ႉပိူဝ်ႈၶုၼ် ယွၼ်ႉပိူဝ်ႈၶဵၼ်ႁႃႈပိူင် ၼႆႉ ၶဵၼ်ႁႃႈပိူင် မၢႆသၢမ်ၼႆႉပဵၼ်ၶုၼ် ၵေႃႈလႆႈမၢႆသီႇမႃး ပဵၼ်ယၢင်ႇဝႃႈ ၵုလၼႆႉ ၵုလၼႆႉၵေႃႈ ၼၼ်ႉၼႃႇ ဢူဝ်ႈ ၶူဝ်းၶွင်ဢုတ်ႉၸႃႇ ရတၼႃႇ ၵဵဝ်ႇသႅင် မၼ်းၶဝ်ႈမီးဝႆႉ ၵေႃႈဝႃႈဢဝ်ၶိုၼ်ႈဝႆႉ မၼ်းၼႆႉ မၼ်းပဵၼ်တၵႃႇသိၼ်လူင် ပဵၼ်တၵႃႇၵျွင်းလူင် ၶွင်ဢဝ်ၼမ် ၸွင်ႇတွၼ်ႈဝႆႉၵေႃႈ တွၼ်ႈဝႆႉၵေႃႈ ၶဝ်ၵေႃႈၸပ်းၵေႃႈလႆႈ ၶဝ်ၵေႃႈမူတ်းသဵင်ႈသဵင်ႈ ၵေႃႈပဵၼ် ၸွင်ႇၸႂ်ႈၸႂ်ႈ။ ၵေႃႈလႆႈမၢႆႁႃႈမႃးၵေႃႈ ၽၵ်းၼႆႉ ပဵၼ်ၵေႃႉၸင်းႁဝ်းႁဵတ်းၼၼ်ႉၵေႃႈ လုၵ်ႈလၢၼ်ၵၢင်ၸဝ်ႈႁဝ်း ဢၼ်ပဵၼ်မဵဝ်း ၼႂ်းဝၢင်းသူႇ ဝၢင်းၶွင်တႃသွင်သလိူဝ် ၵမ်ႇမတႃႇ လုၵ်ႈၼွင်ႉၼႆႉ ၵေႃႈလႆႈ ၵႃႈၵိၼ်ၼေႃႈ ၵေႃႈၶႅင်ႇၽိတ်းပိူၼ်ႈမႃးၼႆၵေႃႈ ၽူႈမႄႈလႆႈၵႂႃႇၸွႆႈလၢတ်ႈပၼ် ၸွႆႈၵႄႈပၼ်ႁႂ်ႈလႆႈသေ ပၼ်ၸွင်ႇမီးယဝ်ႉၼႆ။ ၶူဝ်းၶွင်ဢုတ်ႉၸႃႇ ရတၼႃႇ ၵဵဝ်ႇသႅင် မၼ်းထမ်းမႃးလဝ်ႈဝႆႉ တီႈယူႇတီႈသၢင်ႈႁဝ်းၼႆႉ မၼ်းၵပ်းၵၢႆႇလူၺ်ႈၶဵၼ်ႁႃႈပိူင်ၼိုင်ႈၶိုင်ႈ ၼႆဝႃႈ ၽြႃးပဵၼ်ၸဝ်ႈဝႃႈ ၸွင်ႇမႅၼ်ႈမႅၼ်ႈ။ သႃႇၵေႇၼ ၸုၼ်ႉလူႇဝၢင်းတၢၼ်းပိူင်ၼိုင်ႈ၊ ပရိၽေႃးၵေႇၼ ဢဝ်ၸႂ်ႉၶိုၼ်းပိူင်ၼိုင်ႈ၊ ပျႅတ်ႉသမေႇၼ ပျႅတ်ႉသမေႇၼ ယွၼ်ႉပိူဝ်ႈၶဵၼ်ႁႃႈပိူင်ၼႆႉ လူႉသုမ်းၵႂႃႇ မူတ်းသဵင်ႈၵႂႃႇ။ တယေႃး ၼၵ သၢမ်ဢၼ်ၼႆႉ ပထမ တယေႃးဝ မၢႆၼိုင်ႈ ပၸ်ႉသတေႃး ထမ်ႇမသတိၼႃႇ ၽူႈႁူႉႁၼ် သၸ်ႉၸႃႇတြႃးလႄႈ ၽူႈမီးပိၺ်ႇၺႃႇ ၶဝ်တင်းသဵင်ႈၼၼ်ႉၼႆႉ ပၸ်ႉသတေႃးၼႆႉ ယုၵ်ႉယွင်ႈမၢႆၼိုင်ႈလူၺ်ႈ ယုၵ်ႉယွင်ႈမၢႆလႂ်ဝႆႉ ယုၵ်ႉယွင်ႈမၢႆၼိုင်ႈလူၺ်ႈၼႆၵေႃႈလႆႈ တႃႇႁဝ်းတေပဵၼ်ၵူၼ်းၶတ်းၸႂ် ၸွမ်းၼႂ်းမၢႆၼိုင်ႈၼၼ်ႉ မိူၼ်ၸဝ်ႈဝႃႈ ဝႃႈမိူဝ်ႈၵႆႈ တေလႆႈဢဝ်ပႄႉသင် လေႃး မၼ်းၸိူဝ်းပႃးၶႃႈမႃး ၸဝ်ႈဝႃႈ လေႃးမၼ်း သၽႃႇလေႃး တၢင်းဝႃႈ လူဝ်ႇလႆႈဢဝ်ပႄႉၵေႃႈ ပေႃးဢဝ်ပႄႉလေႃးၽၼႆႉ တေပႃးၵႂႃႇၸွမ်းႁဝ်း သင်ႇသႃႇပိယၶၢဝ်းႁူဝ်ၼၼ်ႉၼႆႉ မိူၼ်ၸဝ်ႈဝႃႈ ၵႂႃႇမိူဝ်ႈၵႆႈ သႂ်ႇၵႂႃႇမႃး မိူဝ်ႈၼႆႉ ၶိုၼ်းဢဝ်ၵႂႃႇႁိုဝ် ယွၼ်ႉပိူဝ်ႈပႄႉၸႂ်ၼႃႇ ပႄႉၸႂ်လေႃးၽၼႆႉဝႃႈ ဢၼ်ယေႃးၵီႇႁဝ်းၶဝ် တင်းၼမ်သဵင်ႈၼႆႉ ဢဝ်ပႄႉလႆႈၸႂ်လေႃးၽ တေႃးသ မေႃးႁ မႃႇၼ ဢိတ်ႉသႃႇ ရိတ်ႉသယႃႉ ၸဝ်ႈၵဝ်ႇဢေႃႈ။ ၸွမ်းၼင်ႇဝႃႈ ၸဝ်ႈႁႂ်ႈမႃးမဵတ်ႉတႃႇတြႃးပၼ် လွင်ႈမူတ်းသဵင်ႈသၢမ်ပိူင်ၼႆႉ ၸွင်ႇတွင်းၼမ်ၶႃႈ။ ၵေႃႈ ၵေႃႈၼႆႉၵေႃႈ ၵႃႈလႆႈပဵၼ်တီႈမၢႆတီႈတွင်း ၵႃႈလႆႈပဵၼ်တီႈယႃႉတီႈၵမ် ဢဝ်သွၼ်ၸႂ်သႂ်ႇၸႂ် ဢၼ်ၵႂႃႇမၼ်းၼႆႉ လႆႈႁဵတ်းတြႃးၼႆႉၵေႃႈ ၵႃႈလႆႈႁူႉႁၼ်တြႃး ၸူးတြႃး မႅၼ်ႈတြႃး ၸႂ်တြႃး မိူၼ်ၵၼ်ၼႆႉၶႃႈ။